ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ်ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ်ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ်ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်းလၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈၼိူဝ်ၵူၼ်းလႄႈၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ်ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ်ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ်တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ တႃႇတေတင်ႈမိူင်းႁၢင်ႈၶေႃပုၼ်ႈတႆး မၵ်း မၼ်းပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇၸိူၵ်ႈလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီႈၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ ဢမ်ႇၸႂ်ႈႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းၼႃႇ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢေႃႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတေတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ယိၼ်းထွမ်ႇႁူင်းပိုတ်ႇသဵင်တႆး လွတ်ႈလႅဝ်းၶဝ်တင်းသဵင်ႈၶႃႈ။ ၶမ်ႈၼႆႉ မဝ်းထူပ်းၶၢဝ်ႇသၢႆးမွၼ်းမႂ်ႇ ၼႂ်းတွၼ်ႈၼႆႉ ၶႃႈယွၼ်းသူးပၼ် ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် လွတ်ႈၽေးၶဵၼ် ၸဵမ်ၼွၵ်ႈတူဝ်ၼႂ်းတူဝ် ၵၼ်ၵူႈၵေႃႉသေၵမ်းၶႃႈ။ ၶၢဝ်းယၢမ်း ႁူင်းပိုတ်ႇသဵင်တႆး လွတ်ႈလႅဝ်း ဢွင်ႈတီႈ FM 108.3 မႅၵ်ႉၵႃႇႁၢတ်ႉ ဢၼ်ပိုၼ်ၽၢဝ်ႇၼႄပီႈၼွင်ႉႁဝ်းၶဝ် တီႈယၢမ်း 11 မူင်း ထိုင် 21 မူင်းၼၼ်ႉ ႁွတ်ႈထိုင်မႃးယဝ်ႉၼႆၶႃႈ။ တွၼ်ႈႁဝ်းၶႃႈ ပီႈၼွင်ႉ လႆႈမႃးထူပ်းၵၼ် ပုၼ်ႈတႃႇၶမ်ႈၼႆႉ မႅၼ်ႈၼႂ်းပီၵေႃးသႃႇ 1348၊ ပီသႃႇသၼႃႇ 2559၊ ပီတႆး 2112 လိူၼ် 12 မႂ်ႇ 15 ၶမ်ႈ ဝၼ်းသုၵ်း ဝၼ်းထီႉ 4 ဝၼ်းလိူၼ်ၼူဝ်ႇဝႅမ်ႇပႃႇ ပီ 2016 ၼႆၶႃႈ။ ၵမ်းလဵဝ် ပဵၼ်ၽႂ်ၵေႃႈ မၼ်းဢမ်ႇယုမ်ႇၼႄ လွမ်ၵူဝ်ပီၵဝ်ႇမႂ်းႁႃ သင်ၼွင်ႉဢိူၺ်း ဢမ်ႇလိူဝ်သင်ၼွင်ႉဢိူၺ်း ၵၢင်ၸႂ်ပီႈၼႆႉ ၽိူတ်ႇၸိုၼ်ႈယူႇ။ တွၼ်ႈၵူဝ်ပီႈၵဝ်မႂ်းႁႃႉၼွင်ႉဢိူၺ်း ဢူဝ်း ပီႈႁိုဝ်ပၢင်ဢိုပ်းမႄးသႄႉမႂ်းဝႃႈ ၽူႈသၢဝ်ၽူႈယိင်းၼႆႉမီးၼမ်ၸႂ်။ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ႁွင်ႈပွႆႇသဵင်တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ထိုင်မႃးၼႂ်းတွၼ်ႈၶေႃႈသွၼ်းတုမ်ယဝ်ႉၼႆၶႃႈလႄႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းယိင်းဢွၼ်ႇလၢဝ် တေမႃးဢဝ်တင်းႁူဝ်ၶေႃႈ ဢမ်ႇပဵၼ်ႁႅင်းၵေႃႈ ယႃႇတႅင်ႈၸၢတ်ႈသေ ထိုင်ထွင်ႇပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၶႂ်ႈလႆႈလႅၵ်ႈၵၵ်းၼႆႉ ၸွမ်းၵႃႈၶၼ် ဢမ်ႇပိူင်ႈသင်ၼွင်ႉဢိူၺ်း ဢမ်ႇလိူဝ်သင်ၼွင်ႉဢိူၺ်း ၵၢင်ၸႂ်ပီႈၼႆႉ ၽိူတ်ႇၸိုၼ်ႈယူႇ။ ၵဵဝ်ႇလူၺ်ႈလွင်ႈဝႂ်ပိဝ် ဢၼ်တပ်ႉသိုၵ်းၸိုင်ႈတႆး ပိုၼ်ၽၢဝ်ႇတိုၵ်းသူၼ်းထိုင် ပီႈၼွင်ႉတႆး ၸိူဝ်းမႃးႁဵတ်းၵၢၼ်ၵိၼ်မိူင်းတႆး ၵူႈတီႈတီႈ ႁႂ်ႈဢွၼ်ၵၼ်မႃးၸွႆႈႁၢပ်ႇၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉသေ လႆႈႁူႉငိၼ်းတၢင်းႁၼ်ထိုင် ဢၼ်ပႅၵ်ႇပိူင်ႈၵၼ် လၢႆတီႈလၢႆတၢင်းလႄႈ ယွၼ်းၽၢၵ်ႇလၢတ်ႈမႃးၼင်ႇၼႆယူႇၶႃႈ။ ၵမ်ႈၽွင်ႈဝႃႈ ၵၢၼ်ႁွမ်ႁႅင်းသိုၵ်းၼႆႉ တိုၼ်းပဵၼ်ၵၢၼ်လီ၊ ၵူၺ်းၵႃႈ လီလႆႈႁွမ်ၼႂ်းမိူင်းတႆးပတ်းပိုၼ်ႉ ႁူမ်ႈထိုင်ၼႂ်းဝဵင်းဢၼ်ယူႇၸမ်တပ်ႉမၢၼ်ႈၸိူဝ်းၼၼ်ႉဢွၼ်တၢင်း။ ၼႂ်းမိူင်းထႆးၼႆႉ ပဵၼ်ဢၼ်လႆႈတုၵ်ႉၶသေ ပၢႆႈမႃးၵမ်ႈပႃႈၼမ်လႄႈ လီလႆႈၵဵပ်းသဵၼ်ႈသၢႆမၢႆၵူၼ်းသေ တိုၵ်းသူၼ်းႁႂ်ႈၸွႆႈထႅမ်ငိုၼ်းတွင်းၵႂႃႇၵွၼ်ႇ။ ထုၵ်ႇလီ မၵ်းတတ်းဝႃႈ ႁႂ်ႈၸွႆႈၼင်ႇႁိုဝ်ၼႆၼၼ်ႉၵေႃႈ ႁႂ်ႈၽူႈမီးပုၼ်ႈၽွၼ်း ၽၢႆႇၵၢၼ်ၸိူဝ်ႉၸၢတ်ႈၶဝ် တႅပ်းတတ်းတမ်းဝၢင်းပၼ် ဝႃႈၼႆ။ မၢင်ၸိူဝ်းသမ်ႉဝႃႈ သင်ဝႃႈတပ်ႉသိုၵ်းၸိုင်ႈတႆး လူင်းမိုဝ်းႁဵတ်းၸွမ်းၼင်ႇဢၼ်လၢတ်ႈဝႆႉၼႂ်းဝႂ်ပိဝ်ၼၼ်ႉတႄႉ ပဵၼ်ၽွၼ်းလီတႃႇၸိူဝ်ႉၸၢတ်ႈ တဵမ်ႁူဝ်ပၢၵ်ႇၵမ်းလဵဝ်ယဝ်ႉ။ မိူဝ်ႈၵေႃႇသၢင်ႈဢဵၼ်ႁႅင်းတပ်ႉသိုၵ်းၼၼ်ႉ ၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉ ၼႂ်းတပ်ႉသိုၵ်းၶဝ်ၸဝ်ႈ လူဝ်ႇမေႃၼႄၽၢင်ႁၢင်ႈ လွင်ႈၽွမ်ႉႁူမ်ႈၵၼ် လွင်ႈၼမ်ႉၸႂ်ၶဵင်ႈၶႅင် ၼင်ႇႁိုဝ်သိုၵ်းပေႃးတေမီးႁႅင်းၸႂ်ယူႇတႃႇသေႇၼႆၼၼ်ႉၵူၺ်း ဝႃႈၼႆ။ ၵမ်ႈၽွင်ႈသမ်ႉ ယင်းပႆႇႁူႉမေႃႁႃလဵပ်ႈႁဵၼ်း ပိုၼ်းၶိူဝ်းၸဝ်ႈၵဝ်ႇ ၶေႃႈယိူင်းဢၢၼ်း လၵ်းမၢႆလႄႈ လွင်ႈႁဵတ်းသၢင်ႈၵၢၼ်ၸိူဝ်ႉၸၢတ်ႈ ပၢၼ်သိုပ်ႇပၢၼ်ၼၼ်ႉသေ ၵူၺ်းတိုၵ်ႉမေႃဢဝ်မၢၵ်ႇတႃႁၼ်ၸႃႉၵၼ်သေတူၺ်း ဝႃႈ တွၵ်ႇသၢတ်ႇ သႄႉသွမ်းၼိူဝ်ၵၢၼ်တႆးၶိုၼ်းယူႇၵေႃႈမီး။ မၢင်တီႈမၢင်လႂ် ၸိူဝ်းဢၼ်တႆး တိုဝ်ႉတႆးတၼ် တႆးဢမ်ႇမေႃႁူႉတီႈၸဵပ်းတီႈသႅပ်ႇ တႆးဢမ်ႇၶတ်းၸႂ်ၶဝ်ႈၸႂ် သူၼ်ၸႂ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းသေ လႄႇႁႃႁၢပ်ႇၸၢင်ႈၵိၼ်ပဵၼ်လၢႆးဝၼ်း မၼ်းၸိူဝ်းၼၼ်ႉသမ်ႉဝႃႈ ပေႃးဢမ်ႇၸမ်ပဵၼ်တႄႉတႄႉ ဢၢႆႈႁႃးတႄႉ ဢမ်ႇၵႂႃႇႁႄႉ ၸင်ႇႁႃလႆႈႁူႉၸၵ်းတီႈၸိမ်ႇမိူင်းထႆးၵူၺ်း ယင်းပႆႇလႆႈၸၢမ်ႇပဵၼ်တႄႉပဵၼ်ဝႃႈမႂ်းၵေႃႈ ဢၼ်ဝႃႈၼၼ်ႉၵေႃႈ ယင်းတိုၵ်ႉမီးယူႇၵမ်ႈၽွင်ႈ။ ပဵၼ်ႁိုဝ်ၵေႃႈလီ တႆးၵူႈသႅၼ်းပၢၼ် တႆးပိုၼ်ႉထၢၼ် ဢမ်ႇမိူၼ်ၵၼ်တင်းၼမ်လႄႈ ပၢႆးဝူၼ်ႉမၼ်းၵေႃႈ တေဢွၵ်ႇပႅၵ်ႇပိူင်ႈၵၼ်မႃး လၢႆၸိူဝ်ႉလၢႆပိူင်ယူႇ။ ၵူၺ်းၵႃႈ ဢမ်ႇမီးၽႂ်ၵေႃႉလႂ် ဢၼ်ဝႃႈ ဢမ်ႇႁၼ်လီ ၼိူဝ်ၵၢၼ်ၵွပ်ႇၵူႈဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶိုၼ်း ဢၼ်ဝႃႈၼၼ်ႉလႄႈ ပဵၼ်ဢၼ်လီႁပ်ႉႁူမ်ၸူမ်း ၸွမ်းၼမ်ႉၸႂ်တႆးႁဝ်း ၵူႈတီႈၵူႈလႅၼ်ယူႇ။ တွၼ်ႈပၢႆးဝူၼ်ႉပၢႆးႁၼ်ၵဝ်ၶႃႈတႄႉ ၵၢၼ်ၵဵပ်းႁွမ်ႁႅင်းသိုၵ်း ၼင်ႇႁိုဝ်ပေႃးတေတဝ်ႉၶဵင်ႈလႆႈၶႅင် ၼင်ႇႁိုဝ်ပေႃးတေပဵၼ်တပ်ႉသိုၵ်းၵႅၼ်ႇၶႅင် ဢၼ်တေသဵတ်ႈၵႃႈသဵတ်ႈႁူဝ် ပုၼ်ႈၵမ်ႇၸမႃႇၸိူဝ်ႉၸၢတ်ႈတႆးႁဝ်းၵႂႃႇၼၼ်ႉ တၵ်းလူဝ်ႇလႆႈမီးဢမ်ႇႁၢင်ႉယဝ်ႉ။ ၼင်ႇႁိုဝ်တေမီးဢဵၼ်ႁႅင်းၼၼ်ႉၵေႃႈ ႁူႉၵႃႈတေလႆႈဝၢင်းၶပ်ႉဢဝ်ၼင်ႇၼႆယဝ်ႉ။ ပေႃးဢမ်ႇမီးၵၢၼ်ဝၢင်းၶပ်ႉၵေႃႇသၢင်ႈဢဵၼ်ႁႅင်းၼင်ႇၼႆၵေႃႈ ၵူၺ်းတေမီးဝႃႈ ၵၢၼ်ၸိူဝ်ႉၸၢတ်ႈတႆး ဢမ်ႇႁၢႆလၢႆ လႆႈသေပွၵ်ႈ ၼႆၼၼ်ႉၵူၺ်း။ ၶၼ်ၸိူဝ်ႉၸၢတ်ႈ တေၸဵဝ်းထိုင်ယိူင်းမၢႆ မွၵ်ႈႁိုဝ် ဢၼ်ဝႃႈၼၼ်ႉတႄႉ တေဢမ်ႇၸၢင်ႈဢဝ်ဢီႈသင်မႃး တႅၵ်ႈၼိူင်းၼႄၵၼ်လႆႈၶႃႈယဝ်ႉ။ ဢမ်ႇဝႃႈမိူင်းတႆး မိူင်းမၢၼ်ႈ၊ ဢမ်ႇဝႃႈၼွၵ်ႈဝဵင်း ၼႂ်းဝဵင်း၊ ဢမ်ႇဝႃႈၼႂ်းမိူင်း ၼွၵ်ႈမိူင်း တိုၼ်းတေလႆႈၵဵပ်းႁွမ်ၵူႈတီႈၼၼ်ႉၶႃႈယဝ်ႉ။ ပေႃးတေၵဵပ်းဢဝ်တီႈလဵဝ်ၵူၺ်းၵေႃႈ တေဢမ်ႇၸၢင်ႈ ႁွင်ႉႁႅၵ်ႈၵႂႃႇႁႅင်းၽွမ်ႉႁူမ်ႈ မၢၼ်ႈယူႇလႆႈ မၢၼ်ႈယႂ်ႇလႆႈ ဢၼ်ဝႃႈၼၼ်ႉ ယွၼ်ႉမီးႁႅင်းသိုၵ်း ၼင်ႇႁိုဝ်တႆးႁဝ်းယူႇၵိုၵ်းလုမ်ႈၾႃႉလူင်ၼႆႉၵႂႃႇ မိူဝ်းၼႃႈၼၼ်ႉၵေႃႈ တၵ်းလူဝ်ႇလႆႈမီးတပ်ႉသိုၵ်းဢၼ်ၵႅၼ်ႇၶႅင် ၼႅတ်ႈၼႃၼၼ်ႉယူႇယဝ်ႉ။ ၵမ်ႈၽွင်ႈ ပီႈၼွင်ႉဝၢၼ်ႈမိူင်း ပီႈၼွင်ႉဝၢၼ်ႈပီႈမိူင်းၼွင်ႉႁဝ်း ၸဵမ်ၵူႈၾၢႆႇၾၢႆႇ ႁၼ်လီၵမ်ႉထႅမ်ႁဝ်းယူႇၼႆ တႆးႁဝ်းၵူႈၵေႃႉ ဢၼ်မႃးမီး ပႃႇၽိူင်းမိူင်းၼွၵ်ႈ ဢမ်ႇၼၼ် ၸႂ်ႉၵူၼ်းမိူင်းပိူၼ်ႈတဵမ်ပၢၵ်ႇၼၼ်ႉ လီလႆႈဢွၼ်ၵၼ်ဝူၼ်ႉၶွပ်ႈထိုင် ပေႃႇလသီႇသဵၼ်ႈတၢင်း တပ်ႉသိုၵ်းၸိုင်ႈတႆးႁဝ်းသေ ဢွၼ်ၵၼ်ၶဝ်ႈပႃးၸွႆႈထႅမ် ပဵၼ်ႁႅင်းၸိူဝ်ႉၸၢတ်ႈၵႂႃႇတႄႉတႄႉဝႃႈဝႃႈယူႇယဝ်ႉၶႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းလႆႈဢဝ်မႃးတီႈ ၸဝ်ႈပၢႆၵမ် ၸၼ်ႉၵူႈလွႆတႆးသေ ထိုင်ထွင်ႈပၼ်ပီႈၼွင်ႉၶဝ်ၵႂႃႇ တင်းႁူဝ်ၶေႃႈ ဢမ်ႇပဵၼ်ႁႅင်းၵေႃႈ ယႃႇတႅင်းၸႃသေ ၶၢဝ်းယၢမ်းႁဝ်းၵေႃႈ တေသုတ်းယဝ်ႉၼႆၶႃႈလႄႈ ၶႃႈႁဝ်းယူႇတီႈႁူင်းပွႆႇသဵင်ၼႆႉသေ ယွၼ်းသူးႁႂ်ႈပီႈၼွင်ႉၶဝ်တင်းသဵင်ႈ ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ မႂ်ႇသုင်ၶႃႈ။ တႃႇႁတ်းႁၢၼ်မိူၼ်ၸိုင်ႈတႆး ပူၵ်းပၵ်းလႄႈ ၸွမ်ပိဝ်လိူင်ၶဵဝ်လႅင် ၸၢႆးယိင်းႁုၼ်ႈမႂ်ႇၶဝ် ယုမ်ႇယမ်ၸိူဝ်ႉၶိူဝ်းသေ ယုၵ်ႉယွင်ႈတူဝ်ၸဝ်ႈၵဝ်ႇသေ ၸုင်ယိပ်းမိုဝ်းၵၼ် ႁူမ်ႈပဵၼ်ၸဝ်ႈၽူဝ်ၼၢင်းမေး ၼႄပၼ်သိုပ်ႇပိုၼ်းႁဝ်း ၼမ်ႉၸႂ်ၵူၺ်း ဢမ်ႇလူဝ်ႇၸီႉၼႃႈသေၼႄၵၼ် ၸၢႆးလႄႈယိင်း ဢမ်ႇလူဝ်ႇၶဝ်ႈၼေႃႈၸိူဝ်ႉၶိူဝ်းပိူၼ်ႈ ပေႃးလိူၵ်ႈသမ်ႉၼေႃႈဝႆႉ ၶိူင်ႈတေႃႇၶိူင်ႈ ၸိူဝ်ႉၶိူဝ်းတေလူသုမ်း ၸိူဝ်ႉၶိူဝ်းတေလူသုမ်း ၸွမ်းမႂ်း။ ပူႇမွၼ်ႇၼၢႆးယႃႇႁဝ်း သိုပ်ႇမႃးပဵၼ်ၸိူဝ်ႉပဵၼ်ၶိူဝ်း ၶိူဝ်းၶိူဝ်းယႂ်ႇယႂ်ႇ မီးၸဝ်ႈမီးၸွမ်မႃး မီးဝၢၼ်ႈမိူင်းတိုင်ၵႃႈမႃး လီပေႉၸႂ်ပဵၼ်ၸႂ်ၸွမ်း ၸိူဝ်ႉၸၢတ်ႈၸိူဝ်ႉၶိူဝ်းၸဝ်ႈၵဝ်ႇသေ ၸုင်ယိပ်းမိုဝ်းၵၼ် ႁူမ်ႈၵၼ်သေလီလီၸႃႉၸႃႉ တမ်းဝၢင်းၽႅၼ်ၵၢၼ်တႃႇၸိူဝ်ႉၸၢတ်ႈ ၼမ်ႉၸႂ်ၵူၺ်း ဢမ်ႇလူဝ်ႇၸီႉၼႃႈသေၼႄၵၼ် ၸၢႆးလႄႈယိင်း ဢမ်ႇလူဝ်ႇၶဝ်ႈၼေႃႈၸိူဝ်ႉၶိူဝ်းပိူၼ်ႈ ပေႃးလိူၵ်ႈသမ်ႉၼေႃႈဝႆႉ ၶိူင်ႈတေႃႇၶိူင်ႈ ၸိူဝ်ႉၶိူဝ်းတေလူသုမ်း ၸိူဝ်ႉၶိူဝ်းတေလူသုမ်း ၸွမ်းမႂ်း။ သုင် ပီႈၼွင်ႉၽူႈထွမ်ႇသဵင်တႆးႁဝ်းၶဝ် တင်းသဵင်ႈၶႃႈ။ ထိုင်မႃး ၼႂ်းတွၼ်ႈၶၢဝ်ႇၸုမ်ႈၼိုင်ႈၼႆၶႃႈလႄႈ ယွၼ်းသူးပၼ်ႁႂ်ႈပီႈၼွင်ႉၽူႈထွမ်ႇသဵင်ႁဝ်းၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်သေၵမ်းၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈ ၽူႈသလၢႆးၵၢၼ် ၸၢႆးၸွမ်ဝၼ်း ၶမ်ႈၼႆႉ တွၼ်ႈၶၢဝ်ႇၸုမ်ႈၼိုင်ႈၼႆၶႃႈ တေလႆႈငိၼ်းထွမ်ႇႁူဝ်ၶေႃႈၶၢဝ်ႇ ၸုမ်းသိုၵ်း PNO လွႆၶႄႇ ၸႂ်ႉၵူၼ်းမိူင်း ဝဵင်းလွႆလႅမ် ပႂ်ႉယၢမ်းၸွမ်းတၢင်း 24 ၸူဝ်ႈမူင်း။ ၶၢဝ်ႇသိုၵ်းလူင်ပွင်ၸိုင်ႈမၢၼ်ႈ တမ်းဝၢင်းၵူၼ်းသိုၵ်း ႁဵတ်းသုမ်ႉယူႇၵိၼ်သဝ်း တီႈၼႂ်းဝတ်ႉသေ ပူၼ်ႉပႅၼ်ၶေႃႈတူၵ်းလူင်း NCA။ ၶၢဝ်ႇၸၼ်ႉၸွမ်ပုတ်ႉထမိူင်းတႆး တေၸတ်းႁဵတ်းပၢင်လူႇတၢၼ်း သၢင်ႇၵၢၼ်းၵထိၼ်ႇ ပွၵ်ႈၵမ်းၼိုင်ႈလႄႈ ပၢင်ၵုမ် ၶွၼ်ႇၾရႅၼ်ႉ ၵဵဝ်ႇၵပ်း ၾိင်ႈထုင်းၵထိၼ်ႇ ၾိင်ႈထုင်းၵထိၼ်ႇ ထေႇရဝႃႇတ ၵူႈမိူင်းမိူင်းၼႆၶႃႈ။ ၵပ်း လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း ဢွၵ်ႇၼႂ်းဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ ၸုမ်းသိုၵ်း PNO ႁူဝ်သိုၵ်းယုၼ်ႉမွင်ႇ ၸႂ်ႉၵူၼ်းမိူင်း ၸႄႈဝဵင်းလွႆလႅမ် ပႂ်ႉယၢမ်းၸွမ်းတၢင်း 24 ၸူဝ်ႈမူင်း သင်ဢမ်ႇပႂ်ႉ တေထုၵ်ႇၺႃးတၢမ်ႇငိုၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ပူၼ်ႉမႃးၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼၼ်ႉ ၸုမ်း PNO လွႆၶႄႇ ႁူဝ်သိုၵ်းယုၼ်ႉမွင်ႇ ၸႂ်ႉၵူၼ်းမိူင်း ပႂ်ႉယၢမ်းၸွမ်းတၢင်း 24 ၸူဝ်ႈမူင်း ပေႃးယၢမ်းလုတ်ႈ ဢမ်ႇမီးၵူၼ်းပႂ်ႉယၢမ်း တေလႆႈထုၵ်ႇၺႃးတၢမ်ႇငိုၼ်းမၢၼ်ႈ 500,000 ပျႃးသေလႄႈ ဝၢၼ်ႈဢၼ်လႆႈပႂ်ႉယၢမ်း မီး 16 ဝၢၼ်ႈ ၼႂ်းဢိူင်ႇၼႃးယၢင်း ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း။ ၵဵဝ်ႇၵပ်းလွင်ႈၸႂ်ႉပႂ်ႉယၢမ်းၸွမ်းတၢင်းၼႆႉသေ ၵူၼ်းမိူင်းၵူဝ်လႆႈၺႃးတၢမ်ႇငိုၼ်းလႄႈ ၵႃႈလႆႈပုတ်ႈၵၼ်ပႂ်ႉ တင်းဝၼ်းတင်းၶိုၼ်း။ ဝၢၼ်ႈဢၼ်လႆႈပႂ်ႉ မိူၼ်ၼင်ႇ ဝၢၼ်ႈတူၼ်ႈႁႆး၊ ဝၢၼ်ႈတိုဝ်ႉႁိူဝ်း၊ ဝၢၼ်ႈတွင်ႇၵီးဢွၼ်ႇ၊ ဝၢၼ်ႈၵွင်းမူးၽိူၵ်ႇ၊ ဝၢၼ်ႈမၢၵ်ႇႁိၼ်လႅင်၊ ဝၢၼ်ႈၼႃးလွႆ၊ ဝၢၼ်ႈၼမ်ႉမေႃႇၶမ်း၊ ဝၢၼ်ႈၵိဝ်ႇသလွမ်း၊ ဝၢၼ်ႈၼွင်ယၢဝ်း၊ ဝၢၼ်ႈလွႆၶွၼ်ႇ၊ ဝၢၼ်ႈၶိင်းၼၢင်း၊ ဝၢၼ်ႈၼႃးယၢင်း၊ ဝၢၼ်ႈၵုင်းပႅၵ်ႇ၊ ဝၢၼ်ႈႁူၺ်ႈ၊ ဝၢၼ်ႈမႂ်ႇ၊ ဝၢၼ်ႈၼွင်ႁႅင်ႈ ၸႃႉၵႂႃႇ ဝၢၼ်ႈ 16 ဝၢၼ်ႈၼႆႉ လႆႈထုၵ်ႇၸုမ်းသိုၵ်း PNO ႁူဝ်သိုၵ်းယုၼ်ႉမွင်ႇ တဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်း ၸႄႈဝဵင်းလွႆလႅမ် လႆႈပုတ်ႈၵၼ်ပႂ်ႉယၢမ်း ၸွမ်းတၢင်း 24 ၸူဝ်ႈမူင်းၼႆၶႃႈ။ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇသိုၵ်းလူင်ပွင်ၸိုင်ႈမၢၼ်ႈ တမ်းဝၢင်းၵူၼ်းသိုၵ်း ႁဵတ်းသုမ်ႉယူႇၵိၼ်သဝ်း ၼႂ်းဝတ်ႉသေလႄႈ ပူၼ်ႉပႅၼ်ၶေႃႈတူၵ်းလူင်း NCA ၼႆၶႃႈ။ လႆႈႁူႉၸွမ်းၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း ဢွၵ်ႇၼႂ်းဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ၶမယ 151 ဢၼ်ငဝ်ႈတပ်ႉမီးတီႈဝဵင်းၵႃလိလႄႈ ဝဵင်းၵုၼ်ႁဵင် ၵႂႃႇႁဵတ်းသုမ်ႉယူႇ မိူၼ်ၼင်ႇတပ်ႉ တီႈဝတ်ႉၼႃးလေႃး ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်း။ တင်ႈတႄႇဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ထိုင်ဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ၶမယ 151 ဢဵၼ်ႁႅင်းတင်းၼမ် ၵႂႃႇႁဵတ်းသုမ်ႉယူႇထၢင်ၵိၼ်သဝ်းဝႆႉ တီႈဝတ်ႉၼႃးလေႃး မီးၶၢဝ်းတၢင်းႁိုင် 18 ဝၼ်းယဝ်ႉလႄႈ ဢမ်ႇပႆႇႁၼ်သိုၵ်းလူင်ပွင်ၸိုင်ႈမၢၼ်ႈၸိူဝ်းၼႆႉ ၶၢႆႉဢွၵ်ႇတူင်ႉၼိုင်သင် ဝႃႈၼႆ။ ၵဵဝ်ႇၵပ်းလွင်ႈသိုၵ်းမၢၼ်ႈ ၶမယ 151 ႁဵတ်းသုမ်ႉယူႇ မိူၼ်ၼင်ႇတပ်ႉတီႈၼႂ်းဝတ်ႉဝႃးၼႆႉ ၸဝ်ႈသြႃႇ ၽူႈၵွၼ်းဝတ်ႉလႄႈ ပေႃႈမႄႈၵူၼ်းမိူင်း ဢိၵ်ႇတင်း လုမ်းၵပ်းသၢၼ် RCSS လႆႈပွင်ႇလႅင်းထိုင် သိုၵ်းမၢၼ်ႈ ၶမယ 151 ၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼၼ်ႉ ယႃႇႁႂ်ႈယူႇႁဵတ်းသုမ်ႉ မိူၼ်ၼင်ႇတပ်ႉ တီႈၼႂ်းဝတ်ႉဝႃးသေဢမ်ႇၵႃး ႁႂ်ႈၶၢႆႉဢွၵ်ႇပၼ်တီႈဝတ်ႉ ၶၼ်ၶၼ်ဝႆးဝႆး။ ထိုင်ဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈ ယင်းဢမ်ႇၶၢႆႉဢွၵ်ႇ တီႈဝတ်ႉၼႃးလေႃးလႄႈ သိုၵ်းမၢၼ်ႈ တင်ႈၸႂ်ပူၼ်ႉပႅၼ် ၶေႃႈတူၵ်းလူင်း NCA တွၼ်ႈ 1 ၼႂ်းၵၼ် 3 ၶေႃႈထီႉ 9 ဢပၢႆး 1 ၶၼ်ႈတူင်ႇ ၼမ်ႇပၢတ်ႈ 9 ႁူဝ်ၶေႃႈ တႃႇႁႄႉႁၢမ်ႈ လၢႆးႁဵတ်းသၢင်ႈ ၼွၵ်ႈမၢႆ ၼွၵ်ႈၶွပ်ႇမၢႆမီႈ ၶူဝ်းၶွင်သုၼ်ႇႁူမ်ႈၵူၼ်းၼမ်လႄႈ ဝတ်ႉဝႃးၽႃႇသိူဝ်ႇ ႁူင်းႁေႃ ဢၼ်ပဵၼ်တီႈၵေႃႇသၢင်ႈဝႆႉ ၵဵဝ်ႇလူၺ်ႈတၢင်းၵၢၼ်သႃႇသၼႃႇၸိူဝ်းၼၼ်ႉ တေဢမ်ႇလႆႈႁဵတ်းႁႂ်ႈလူႉလႅဝ် လၵ်ႉဢဝ် ႁိမ်ဢဝ် ဢမ်ႇလႆႈၶႂၢင်ႉသေဢဝ်လၢႆ တင်ႈတပ်ႉပၵ်းသဝ်းၸိူဝ်းၼၼ်ႉ။ ၼွၵ်ႈသေၼၼ်ႉ ယင်းပူၼ်ႉပႅၼ်ပႃးထႅင်ႈ ၼႂ်းၶေႃႈတူၵ်းလူင်း JMC ၼႂ်းႁူဝ်ၶေႃႈ Military Code of Conduct COC ၵၼ်သၢမ် ဢပၢႆးတူင်ႇ ႁူဝ်ၶေႃႈ ပိူင်တိုဝ်းၵမ်သိုၵ်း ၵဵဝ်ႇလူၺ်ႈၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်း ၶေႃႈထီႉ 8 သ ၼမ်ႇပႃႇ 8 င တေဢမ်ႇလႆႈတမ်းဝၢင်းပၵ်းသဝ်း ၽၢႆႇၵၢၼ်သိုၵ်း ၼႂ်းဢွင်ႈတီႈဝတ်ႉဝႃး ၽႃသိူဝ်ႇ ဢွင်ႈတီႈၵၢၼ်သႃႇသၼႃႇ တီႈႁူင်းႁဵၼ်းသွၼ်လိၵ်ႈ ႁူင်းယႃလႄႈ ဢွင်ႈတီႈၵဵဝ်ႇလူၺ်ႈတၢင်းၾိင်ႈငႄႈၾိင်ႈထုင်း ဢၼ်ပဵၼ်ၼႂ်းဢွင်ႈတီႈၵဵဝ်ႇလူၺ်ႈၵၢၼ်သုၼ်ႇႁူမ်ႈၶွင်ၵူၼ်းမိူင်း ဝႃႈၼႆ။ တီႈဝတ်ႉဝႃးၼႆႉ ပေႃႈမႄႈၵူၼ်းမိူင်း လူဝ်ႇလူႇလူဝ်ႇတၢၼ်း ၵၼ်ႇတေႃးၽြႃးပဵၼ်ၸဝ်ႈလႄႈ ယွၼ်ႉသိုၵ်းမၢၼ်ႈ ယူႇထၢင်ႇၵိၼ်ပၵ်းသဝ်းတင်းၼမ်သေ ႁဵတ်းႁႂ်ႈပေႃႈမႄႈၵူၼ်းမိူင်း မီးလွင်ႈယၢပ်ႇ လွင်ႈၶိုၼ်ႈဝတ်ႉဝႃးၼႆၶႃႈ။ လႆႈႁူႉၸွမ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶၢဝ်ႇ ၸၼ်ႉၸွမ်ပုတ်ႉထမိူင်းတႆး တေၸတ်းႁဵတ်းပၢင်လူႇတၢၼ်းသၢင်ႇၵၢၼ်းၵထိၼ်ႇ ပွၵ်ႈၵမ်းၼိုင်ႈလႄႈ ပၢင်ၵုမ်ၶွၼ်ႇၾရႅၼ်ႉ ၵဵဝ်ႇၵပ်းၾိင်ႈထုင်းၵထိၼ်ႇ ထေႇရဝႃႇတ ၵူႈမိူင်းမိူင်းၼႆၶႃႈ။ လႆႈႁူႉၸွမ်းၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း ဢွၵ်ႇၼႄဝၼ်းမိူဝ်ႈၼႆႉ ၸၼ်ႉၸွမ်ပုတ်ႉထမိူင်းတႆး SSPU ဝဵင်းတူၼ်ႈတီး ႁၢင်ႈႁႅၼ်းတႃႇၸတ်းႁဵတ်း ပၢင်လူႇတၢၼ်းသၢင်ႇၵၢၼ်းၵထိၼ်ႇ ပွၵ်ႈၵမ်းၼိုင်ႈလႄႈ ပၢင်ၵုမ်ၶွၼ်ႇၾရႅၼ်ႉ ၵဵဝ်ႇၵပ်းၾိင်ႈထုင်းၵထိၼ်ႇ ထေႇရဝႃႇတ ၵူႈမိူင်းမိူင်း ဢၼ်ၵူႈမိူင်းပႆႇယၢမ်ႈမီးမႃးၼၼ်ႉ တေႁဵတ်းၵႂႃႇတီႈၸၼ်ႉၸွမ်ပုတ်ႉထ ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းၼႆၶႃႈ။ ၼႂ်းဝၼ်းထီႉ 5 ဝၼ်း လိူၼ်ၼူဝ်ႇဝႅမ်ႇပႃႇ တေမႃးၼႆႉ ၶၢဝ်းယၢမ်းၵၢင်ၼႂ် 8 မူင်း တေတႄႇပိုတ်ႇပၢင်ပွႆးလူလိၵ်ႈ ၽၢႆႇပႃႇလိ ၵထိၼ်ႇၶွၼ်ႇၾရႅၼ်ႉသေလႄႈ ပေႃးဝၼ်းထီႉ 6 တေလူၽၢႆႇဢင်းၵိတ်ႉ၊ ပေႃးထိုင်ၵႂႃႇဝၼ်းထီႉ 7 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ တေလူႇတၢၼ်းယၢတ်ႇၼမ်ႉၼႆသေ တေၸတ်းႁဵတ်းၶၢဝ်းတၢင်း 3 ဝၼ်း ဝႃႈၼႆ။ ၼႂ်းဝၼ်းထီႉ 5၊ 6၊ 7 ၼႂ်းၶၢဝ်းတၢင်း 3 ဝၼ်းၼႆႉ ပေႃးၶၢဝ်းယၢမ်းၵၢင်ၶမ်ႈ ပေႃးၶၢဝ်းယၢမ်းၵၢင်ၶမ်ႈ 19 မူင်း ၵူႈၶမ်ႈ တေမီးပၢင်တြႃးၼႆသေ တေမီးၸဝ်ႈၶူးမေႃလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ လႄႈ ၸဝ်ႈသြႃႇ ၵၼ်ႇထမႃႇလင်ႇၵႃႇရ ပိတၵၢတ်ႈသၢမ်ၵွင် ၸဝ်ႈသြႃႇသီတၵူႇ ၸဝ်ႈသြႃႇၼိၵ်ႉသႃႇရ ၸႃႉၵႂႃႇၸိူဝ်းၼႆႉ တေမႃးႁေႃးမဵတ်ႉတႃႇတြႃးပၼ်ၼႆလႄႈ လႆႈၽိတ်ႈမွၵ်ႇပႃး ပီႈၼွင်ႉတီႈၸမ်တီႈၵႆ ၽူႈသူင်ထွမ်ႇတြႃးၶဝ်ၼႆၶႃႈ။ ၼႂ်းၶပ်ႉမၢႆပၢင်ပွႆး ဢၼ်တေၸတ်းႁဵတ်းၼႆႉ ၸဝ်ႈၶူးၵုမႃႇရ ၽူႈဢဝ်ပုၼ်ႈၽွၼ်း ၽၢႆႇပွင်ၶၢဝ်ႇလႄႈ ၽၢႆႇၵၢၼ်လုမ်း လႆႈမွၵ်ႇလၢတ်ႈၼႄဝႃႈ ပၢင်ပွႆးဢၼ်တေၸတ်းႁဵတ်းၼႆႉ ပဵၼ်ပၢင်ပွႆးၵထိၼ်ႇၵူၺ်း။ ပၢင်ပွႆးၵထိၼ်ႇပွၵ်ႈၼႆႉ တေဢမ်ႇမိူၼ်ၼင်ႇ ဢၼ်ယၢမ်ႈႁဵတ်းမႃးၵူႈပီလႄႈ ပွၵ်ႈၼႆႉ တေမီးပႃးပၢင်လူလိၵ်ႈ ၵဵဝ်ႇၵပ်းလူၺ်ႈၾိင်ႈငႄႈၾိင်ႈထုင်း ၸၢဝ်းထေႇရဝၢတ်ႈၼႆသေ လႆႈၸတ်းႁဵတ်းပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်း ပႆႇယၢမ်ႈႁၼ် ၼႂ်းမိူင်းတႆး ယၢမ်ႈႁဵတ်းသေပွၵ်ႈၼႆၶႃႈ။ ဝၢႆးသေၼၼ်ႉ လႆႈၽိတ်ႈမွၵ်ႇ လႆႈသိုပ်ႇမွၵ်ႇလၢတ်ႈၼႄထႅင်ႈဝႃႈ ၵူၼ်းဢၼ်တေမႃးၶိုၼ်ႈႁွတ်ႈလႄႈ ၵူၼ်းဢၼ်တေမႃးဢၢၼ်ႇလိၵ်ႈ မီးလၢႆလၢႆတီႈယူႇမိူၼ်ၵၼ်။ ဢၼ်တေမႃးလူလိၵ်ႈ တေမီးၸဵတ်းမိူင်း မိူၼ်ၼင်ႇ မိူင်းထႆး၊ မိူင်းၵမ်ႇပူးၶျႃး၊ မိူင်းသီႇရိလင်ႇၵႃႇ၊ မိူင်းဢိၼ်းတီးယႃး၊ မိူင်းမလေးသျႃး၊ မိူင်းၶျႅၵ်ႉ လႄႈ မိူင်းမၢၼ်ႈ။ ၵူၼ်းဢၼ်တေမႃးၶိုၼ်ႈႁွတ်ႈၼၼ်ႉသမ်ႉ မိူၼ်ၼင်ႇ မိူင်းသိင်ႇၵပူဝ်ႇ၊ မိူင်းၶျႅၵ်ႉ၊ မိူင်းယူႇၵၼ်ႇတႃႇ။ ဢၼ်တေမႃးလူလိၵ်ႈ ပေႇပႃႇ မီးၸဵတ်းမိူင်း၊ ဢၼ်တေမႃးၶိုၼ်ႈႁွတ်ႈ မီးၵဝ်ႈမိူင်းၼႆသေ ႁူမ်ႈပႃးတင်း ၼႂ်းမိူင်းမၢၼ်ႈပတ်းပိုၼ်ႉၼႆ ၸဝ်ႈၶူးမွၵ်ႇလၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ တႃႇတေပဵၼ်ပၢင်ပွႆးပွၵ်ႈၼႆႉ လွင်ႈႁၢင်ႈႁႅၼ်းတႄႉ ဢၼ်ႁၢင်ႈႁႅၼ်းၶၢဝ်းၵႆၵေႃႈမီး ၶၢဝ်းၸမ်ၵေႃႈမီး။ လွင်ႈႁၢင်ႈႁႅၼ်းၶၢဝ်းၵႆၼၼ်ႉ ၸဝ်ႈတႃႇၼမၼ်း လၢတ်ႈပွင်ႇလႅင်းဝႆႉ ၸဵမ်ပီၵၢႆ ၼင်ႇႁိုဝ်မၼ်းတေမီးၼမ်ႉတွၼ်းၽွၼ်းလီၼၼ်ႉ လႆႈသႂ်ႇၸိုဝ်ႈဝႃႈ ပၢင်ၵုမ်ၶွၼ်ႇၾရႅၼ်ႉ ၵဵဝ်ႇၵပ်းၾိင်ႈထုင်းၼႆၶႃႈ။ ၼႂ်းၶၢဝ်းတၢင်း 2 လိူၼ်ၼႆႉ လႆႈယွၼ်းမူႇလိၵ်ႈၵႂႃႇတီႈ ၽူႈမီးပိုၼ်ႉႁူႉ ၵဵဝ်ႇၵပ်းလူၺ်ႈလွင်ႈၵထိၼ်ႇ မိူင်းၽႂ်မိူင်းမၼ်း မိူၼ်ၼင်ႇ မိူင်းထႆး၊ မိူင်းၵမ်ႇပူးၶျႃး၊ မိူင်းသီႇရိလင်ႇၵႃႇ၊ မိူင်းဢိၼ်းတီးယႃး၊ မိူင်းမလေးသျႃး၊ မိူင်းၶျႅၵ်ႉ၊ မိူင်းမၢၼ်ႈ ႁႂ်ႈၶဝ်ပေႃးၸၢင်ႈမႃးလူမႃးဢၢၼ်ႇၼႆ ယူႇတီႈၶွၼ်ႇၾရႅၼ်ႉႁဝ်းၶႃႈ လႆႈၽိတ်ႈမွၵ်ႇ ၸဵမ်မိူဝ်ႈ 2 လိူၼ်ပူၼ်ႉမႃးၼၼ်ႉၼႆၶႃႈ။ ဝၢႆးသေလႆႈမူႇလိၵ်ႈမႃးယဝ်ႉ လႆႈႁၢင်ႈႁႅၼ်းတႃႇတေပဵၼ်ပၢင်ၵုမ်ၼၼ်ႉ လႆႈၶိုၼ်းပိၼ်ႇၽႃႇသႃႇဝႆႉ မိူၼ်ၼင်ႇ ပေႃးဝၼ်းထီႉ 5 ၼၼ်ႉ တေပဵၼ်ဝၼ်းလူၽၢႆႇပႃႇလိလႄႈ လႆႈၶိုၼ်းပိၼ်ႇပဵၼ်သီႇၽႃႇသႃႇ မိူၼ်ၼင်ႇ ၽၢႆႇတႆး ၽၢႆႇထႆး ၽၢႆႇမၢၼ်ႈ ဢင်းၵိတ်ႉ ၸႃႉၵႂႃႇၸိူဝ်းၼႆႉသေ သင်ဝႃႈထိုင်ဝၼ်းပၢင်ၵုမ်မႃး ၸိူဝ်းဢၼ်ပဵၼ်တႆးၵေႃႈ ႁႂ်ႈပေႃးလႆႈႁူႉတီႈပွင်ႇမၼ်း ၸွမ်းၵမ်းလဵဝ်လႄႈ လႆႈႁၢင်ႈႁႅၼ်းဝႆႉ မိူၼ်ၼင်ႇပၢင်ၵုမ်ၼွၵ်ႈမိူင်းၶဝ်ႁဵတ်းၼၼ်ႉ ပေႃးဝႃႈတႆးၼႆၵေႃႈ ႁႂ်ႈလႆႈငိၼ်းၽၢႆႇတႆး၊ ပေႃးပဵၼ်ဢင်းၵိတ်ႉၵေႃႈ ႁႂ်ႈလႆႈငိၼ်းဢင်းၵိတ်ႉၵမ်းလဵဝ်ၼႆၶႃႈ။ လႆႈႁူႉၸွမ်းၶၢဝ်ႇဝႅပ်ႉသၢႆႉတႆးလွတ်ႈလႅဝ်း ဢွင်ႇၼႄ ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ပီႈၼွင်ႉၽူႈထွမ်ႇသဵင်တႆးႁဝ်းၶဝ်တင်းသဵင်ႈၶႃႈ၊ ၼႂ်းတွၼ်ႈၶၢဝ်ႇပုၼ်ႈၼႃႇၶမ်ႈၼႆႉ တေသုတ်းယဝ်ႉတီႈၼႆႈသေ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈထွမ်ႇသဵင်ႁဝ်းၶဝ် ၵူႈၵေႃႉယူႇၶႃႈ။ ဢၼ်လႆႈပၼ်ႁႅင်းလၢႆးၵၢၼ်ပွႆႇသဵင်ႁဝ်းၶႃႈ တႄႇယၢမ်း 18 မူင်း တေႃႇထိုင်ၼႂ်းၶၢဝ်းယၢမ်း 21 မူင်း ၵူႈၶမ်ႈၼၼ်ႉၼႆၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈၵပ်းသိုပ်ႇမႃးတီႈႁွင်ႈပွႆႇသဵင်ႁဝ်းၶႃႈ ၵပ်းသိုပ်ႇလႆႈတၢင်းမၢႆၾူင်း 080 122 7204 ၼႆၶႃႈ။ ၼႂ်းၶၢဝ်းယၢမ်း 9 မူင်းၵၢင်ၼႂ် ထိုင် 11 မူင်းၼႆၶႃႈ တေပႂ်ႉႁပ်ႉတီႈဢၼ်ပီႈၼွင်ႉၶဝ် ၵပ်းသိုပ်ႇယွၼ်းၵႂၢမ်းမႃး ဢမ်ႇၼၼ် ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉ ဢူၺ်းၵေႃႉဢူၺ်းသႄႈ တီႈၸမ်တီႈၵႆၼႆၶႃႈ။ မႂ်ႇသုင်ၶႃႈ။ ၽႃႇလႄႈၽူၼ်လူင်ဢိူၺ်း လူမ်းလႅင်လူင်ထူဝ်းပဝ်ႇသႂ်ႇ မၢၵ်ႇလုၵ်ႈႁဵပ်းလူင်းမႃး ၽတ်းမႅၼ်ႈယူႇၵေႃႈ ၶိင်ႇမိူဝ်ႈၽိူဝ်ႇၶဵဝ်ပိဝ် ယၢမ်းၼူၵ်ႉၶဝ်ၶွၼ်ႇသၼ်ႇပိၵ်ႇ ဝၢႆႇပွၵ်ႈၶိုၼ်းမႃးၸူး ယူႇႁူမ်ႈႁၢင်ႈၶဝ် ဢမ်ႇလႆႈလိူဝ်သဝ်းလႃးလႃး လတ်းမႃးလၢႆၶၢဝ်းလၢႆပၢၼ် ယၢမ်းၽွတ်ႈယွၼ်း ၼိူဝ်ႉၼင်ဢွၼ်ႇၵပ်းလင် ၼႆၵေႃႈမႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈယိင်းၼူၼ်းၶမ်း ယွၼ်းသူးပၼ်ပီႈၼွင်ႉၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၶဵၼ်တၢင်းၼွၵ်ႈတူဝ်ၼွၵ်ႈၸႂ်ၵၼ်သေဢမ်ႇၵႃး ၵၢင်ၸႂ်လႄႈၸူဝ်ႈပၢၼ် ႁႂ်ႈမႅၼ်ႈႁွႆးလဵဝ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈတေဢဝ်တင်းဝွၵ်းယိုၼ်ႈၽၢၼ်ႇလွတ်ႈလႅဝ်း ပုၼ်ႈတႃႇၶမ်ႈၼႆႉ ပဵၼ်ၼႂ်းတွၼ်ႈဝွၵ်းယိုၼ်ႈၽၢၼ်ႇလွတ်ႈလႅဝ်းၼႆၶႃႈလႄႈ ဢၼ်လႆႈၸူႉႁွမ်တွမ်မႃးသေ ဢမ်ႇၼၼ်ၵေႃႈ ပီႈၼွင်ႉဢၼ်ယိုၼ်ႈၽၢၼ်ႇမႃးၸိူဝ်းၼၼ်ႉသေ တေမႃးထိုင်ထွင်ပၼ် ပုၼ်ႈတႃႇၶမ်ႈၼႆႉၼႆၶႃႈ။ ဢွၼ်တၢင်းသုတ်းၵေႃႈ တေဢဝ်တင်း ၸဝ်ႈပၢႆၵမ် ႁၢၼ်တႆးတၢတ်ႇၾႃႉ ႁူဝ်ၶေႃႈဝွၵ်းတႄႉဝႃႈ ၵၢင်ၸႂ်ၵဝ်ၶႂ်ႈပဵၼ် ၼႆၼၼ်ႉသေ ထိုင်ထွင်ပၼ်ပီႈၼွင်ႉၶဝ်ၵႂႃႇ ပုၼ်ႈတႃႇၶမ်ႈၼႆႉ ဢွၼ်တၢင်းၼႆၶႃႈ။ ၵၢင်ၸႂ်ၵဝ်ၶႂ်ႈပဵၼ်။ ၵၢင်ၸႂ်ၵဝ်ၶႃႈၼႆႉ ဢမ်ႇယၢမ်ႈဝႆႉၼမ်ႉၸႂ် ဝႃႈၽႂ်ၽၢၼ်ၽႂ်မီး ၽႂ်ပီး ၽႂ်ႁိုဝ်ယွမ် ဢမ်ႇယၢမ်ႈလွမ်သႄႉၼႄ ပၢႆၶႂ်ႈဝူၼ်ႉမႄးပၼ် ၸိူဝ်းဢၼ်ၽိတ်းတၢင်းၶဝ် ပႃးၸဵမ်ၵဝ်ၶႃႈၼႆႉ။ သင်ဝႃႈၽႂ်ႁူႉလိူဝ် တီႈၼိူဝ်တၢင်းႁူႉၶႃႈ ဢမ်ႇဝႃႈယိင်းႁိုဝ်ၸၢႆး ပၢႆပႃးၵေႃႉလဵၵ်ႉယႂ်ႇ ၸွႆႈဝူၼ်ႉသႂ်ႇပၼ်ၽွင်ႈ လွင်ႈဢၼ်ႁဵတ်းဢမ်ႇၸႂ်ႈ ၵၢင်ၸႂ်ၵဝ်ၶႃႈပဵၼ်ၸိူင်ႉၼင်ႇၼႆယဝ်ႉ။ သမ်ႉမႃးထႅင်ႈ ၸဝ်ႈပၢႆၵမ် ၸၢႆးငိုၼ်းပၢႆးပိုၼ်း ၽၢၵ်ႇထိုင်မွင်ၸႂ်ၸွမ်း ၸဝ်ႈၸၢႆးတီႈ ၵေႃႉသဵင်မုၼ် မိူဝ်ႈဝၼ်းထီႉ 23 ဢေႃးၵၢတ်ႉ 2016 ၼၼ်ႉသေ ႁူဝ်ၶေႃႈဝွၵ်းတႄႉ ၵေႃႉသုမ်းၵၢၼ်ႉတၢင်းပဵၼ် လတ်းၽၢၼ်ႇပၢင်တိုၵ်း ယိုဝ်းသိုၵ်းလၢႆပွၵ်ႈ ပူၼ်ႉလွတ်ႈမႃးလႆႈ ဢမ်ႇမႆႈႁႂ်ႈၵတ်း လၵ်းထိူၼ်ႇမူၼ်ႉယုမ်ႇ ၸဝ်ႈဢမ်ႇပၼ်သုမ်း ၵွၼ်းၼႃႈႁိူၼ်းပၼ်ႇ ဢမ်ႇသၼ်ႇဢမ်ႇၵူဝ် ႁႅင်းတူဝ်ၸႂ်ၵၼ်ႈ ပၼ်ၶဝ်ႈၵပ်းၼိူဝ်ႉ ဢမ်ႇႁိူဝ်ႉပုၼ်ႈလုၵ်ႈ ႁိုဝ်ပၼ်သုမ်းသုတ်း ပုၼ်ႈလေႃးၵထၢမ်ႇ ယင်းတူၺ်းထိုင်ပိုၼ်ႉ ၽိုတ်ႉၽိုၼ်ႉႁၼ်ၸႅင်ႈ ဢမ်ႇၶႅမ်ႉဢမ်ႇသုၵ်း ဢၼ်ၽုတ်းဢၼ်ၸူမ် ဢမ်ႇပၼ်သုမ်းႁူၼ် ဢမ်ႇသုမ်းၽူႈၶဵၼ် ၵူၺ်းသုမ်းတၢင်းပဵၼ် လပ်းယဵၼ်မိူဝ်းထႃႈ ပွႆႇၽႃႈပုၼ်ႈၽွၼ်း သူးယွၼ်းဝႆႉဝၢၼ်း ႁႂ်ႈႁူပ်ႉၸဝ်ႈၵၢၼ်။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ဢဝ်မႃးတီႈ တီႈဝွၵ်း ဢၼ်ၸိူင်းလႅဝ်းၶဝ်တႅမ်ႈဝႆႉမိူဝ်ႈၵွၼ်ႇၵွၼ်ႇ ဢၼ်ပပ်ႉၼႂ်းၸိူင်းလႅဝ်းၶဝ် ႁူဝ်ၶေႃႈဝွၵ်းတႄႉ ယိင်းၼွင်ႉသင်ႇထိုင်ပီႈသိုၵ်းႁၢၼ်။ မီးႁိူၼ်းဢမ်ႇသိူဝ်းယူႇ မီးၵူႇဢမ်ႇသိူဝ်းၼွၼ်း ႁၢပ်ႇပုၼ်ႈၽွၼ်းၸိူဝ်ႉၸၢတ်ႈ ၼွင်ႉဢဝ်ၵုင်ႇမုၼ်ထၢတ်ႈၸႂ်ပီႈတႄႉတႄႉ။ ၼွင်ႉႁၵ်ႉပီႈၽၢတ်ႇယၢပ်ႇ ၵွပ်ႈပီႈႁၢပ်ႇၵၢၼ်မိူင်း ယႃႇၸႂ်ၵိူင်းၸွမ်း ပိူၼ်ႈၼႃႇပီႈ။ လိူတ်ႈႁၢၼ်တူၵ်းႁဵင်တွမ်ႇ ၽိူၵ်ႇႁွမ်တူၵ်းသႅၼ်မဵတ်ႉ လႆႈယွတ်ႇဢမ်ႇတၼ်းၸဵတ်းၵေႃႈ ဝႆႉၸႂ်ပဵၼ်ၼမ်ႉတႃၼွင်ႉၼႃႇ။ ယၢင်ႈၶိုၼ်ႈလႆႈၼိုင်ႈၶိူပ်ႈ ၶႅၼ်းသေတိုပ်ႉလိၼ်ယူႇတီႈလဵဝ် ယၢင်ႈလႆႈယဝ်ႉၼိုင်ႈသွၵ်ႇ ၸင်ႇမွၵ်ႇၼွင်ႉ တၢင်းလင်ယၢင်ႈၸွမ်း သဵင်ၵွင်ႈပီႈတႅၵ်ႇၼၼ်ႉ ပၼ်းမေႃးတီႈလႂ် ဝႆႉၸႂ်မိူၼ်ႁႃးပီႈၼွင်ႉ ဢုပ်ႇဢႃႇတေႃႇၵၼ်။ တၢင်းႁၵ်ႉၼႃႇ ဝၢင်းဢၢပ်ႈပၼ် ဝႆႉပၼ် ၵေႃႉဢၼ်ႁဵတ်းၵၢၼ်ဝၢၼ်ႈမိူင်း။ ၼွင်ႉႁၵ်ႉပီႈ ဢမ်ႇမီးသင်တႅၵ်ႈၼိူင်း လိူဝ်သေပုၼ်ႈၽွၼ်းဝၢၼ်ႈမိူင်းပၼ်။ လုမ်းလႃးၵွင်ႈၵူၺ်းၵေႃႈပႆႇၵႃး လုမ်းလႃးပႃးတူဝ်ပီႈၽွင်ႈၼႃႇ။ မၢၵ်ႇႁူဝ်ဢၼ်ပီႈတိုဝ်း ဝႆႉမိူၼ်ၼၢင်းဢဝ်မိုဝ်းၵၢင်ႈၸွင်ပၼ်။ သိူဝ်ႈၶူဝ်းဢၼ်ပီႈၼုင်ႈၸပ်းတူဝ် ဝႆႉမိူၼ်ႁူဝ်ၸႂ်ၼွင်ႉပႃးပၼ်တၢင်းဢုၼ်ႇ။ ၸၢႆးႁၢင်ႈၶိုၵ်ႉမီးၼမ်ယူႇ ၵေႃႉဢၼ်ၼွင်ႉသူႇ သူင်ႇသူႇၵိုၵ်း ပဵၼ်ပီႈသိုၵ်းၵေႃႉၼုင်ႈၶူဝ်းၶဵဝ်။ ၵၢၼ်မိူင်းပုၼ်ႈၽွၼ်းပီႈ တီႈႁိူၼ်းၼွင်ႉတေၶိုင် ပီႈႁဵတ်းၵၢၼ်မိူင်းၼိုင်ႈတၢင်း ၼွင်ႉႁဵတ်းၵၢၼ်ၶိူဝ်းၼိုင်ႈၾၢႆႇ ဝၢင်းၸႂ်ဝႃႈ တေဝၢႆႇႁၼ်ၵၼ်ယူႇၼႆလႃႇ။ ဢမ်ႇႁူၼ်လင်ၵိုတ်းသဝ်းၵိုတ်းလိုဝ်ႈ ၽႃႈဝၢင်းပႅတ်ႈၵၢၼ်ဝႆႉ။ သိုပ်ႇမႃးထႅင်ႈၸဝ်ႈပၢႆၵမ်း သိူဝ်သၼ်လွႆ ႁူဝ်ၶေႃႈဝွၵ်းတႄႉ ထိုင်ယိင်းမေႃယႃဢွၼ်ႇထုင်ႉသၼ်လွႆ။ ၼႃႈဢွၼ်ႇယုမ်ႉဝၢၼ် ၶေႃႈလၢတ်ႈဢူၼ်ႈဢွၼ်ႇ ၶူးဢွၼ်ႇမေႃယႃ ၼမ်ႉၸႂ်ဢွၼ်ႇယိင်း မေႃထိင်းႁၵ်ႉသႃၾိင်ႈထုင်း လိၵ်ႈလၢႆးၵႂၢမ်းလၢတ်ႈ ၸႂ်ဢွၼ်ႇၵတ်းယဵၼ် ဝႆႉပဵၼ်လွင်ႈယႂ်ႇ သႂ်ႇၸႂ်ပွင်ႇလႅင်း ႁႅင်းယိင်းမေႃယႃ ၵူၼ်းပဵၼ်မီးႁႅင်းၸႂ် ယူတ်းၶႆႈလႄႈၼၢဝ် ယႃပၼ်ႁႂ်ႈၶႅၼ်း ပဵၼ်ဢဵၼ်ႁႅင်းၸႂ် ၼႃႈသႂ်ယုမ်ႉမူၼ်ႈ။ သိုပ်ႇမႃးထႅင်ႈၸဝ်ႈပၢႆၵမ်း လိၼ်းသႂ် ၵုၼ်ႁဵင် ႁူဝ်ၶေႃႈဝွၵ်းတႄႉ ယၢမ်းမႅၼ်ႈၽွင်း ဢမ်ႇမွင်းၵေႃႈလႆႈ။ ၽုၵ်ႇသွမ်ႈၶဝ်ႈမိူဝ်ႈၼႆႉ တေလႆႈၶိုၼ်းမိူဝ်ႈၼႆႉ ဢမ်ႇၼၼ် မိူဝ်ႈၽုၵ်ႈလႄႈ မိူဝ်ႈႁိုဝ်းၼႆ မၼ်းတိုၼ်းဢမ်ႇပဵၼ်လႆႈလႃးလႃး။ ၵၢၼ်လီတင်းၵၢၼ်ႁၢႆႉ ဢၼ်ႁဵတ်းဝႆႉၵေႃႈၼင်ႇၼၼ် ဢၼ်ဢမ်ႇပႆႇလႆႈႁပ်ႉၽွၼ်းလီလႄႈ ၽွၼ်းႁၢႆႉမၼ်းၼၼ်ႉ ၵွပ်ႈမၼ်းပႆႇထိုင်ၶၢဝ်းယၢမ်းမၼ်းၵူၺ်းၼႆ ယႃႇလိုမ်းဝူၼ်ႉထိုင်။ ၼၢင်းၸဝ်ႈပၢႆၵမ် လုၵ်ႈယိင်းဢွၼ်ႇ လွႆသၢမ်သိပ်း ႁူဝ်ၶေႃႈဝႃႈတႄႉ ၸၢႆး ပီႈပဵၼ်မၢဝ်ႇသိုၵ်းႁၢၼ် ႁဵတ်းၵၢၼ်ပုၼ်ႈၸိူဝ်ႉၶိူဝ်း ႁိုဝ်မိူၼ် ၸိူဝ်းၸဝ်ႈၵႃး လမ်သႃး ယွၼ်ႉတၵ်းလႄႈ ပီႈၵႅတ်ႇၶႄဝၢၼ်ႈမိူင်း ႁႂ်ႈႁိူဝ်ႈႁိူင်းၵတ်းယဵၼ် သင်ပဵၼ်ၵေႃႉႁၵ်ႉႁဝ်း တေလႆႈသဝ်းၼႂ်းလွႆ ယၢမ်းၽူၼ်ဢွႆလူင်းမႃး တေယၢမ်း တေယၢမ်းပႃးၼွင်ႉၼၢင်း ၸွင်ႇပေႉၸႂ်ၶၢင်းႁွမ် ယူႇၸွမ်းပီႈသိုၵ်းႁၢၼ် ၶၢၼ်ၸႂ်ႁၵ်ႉမႅၼ်ႈၺႃး ၶႂ်ႈလူလွမ်လုမ်းလႃး မိူၼ်ၸဝ်ႈၵႃးၶဝ်ၵေႃႈ ႁိုဝ်တေႃႈၸၢင်ႈပဵၼ်လႆႈ။ တီႈၼႆႈပဵၼ်ပုၼ်ႈၽွၼ်း ယွၼ်းႁႂ်ႈယိင်းပွင်ႇၸႂ် မိူဝ်ႈလႂ်ဝၢၼ်ႈမိူင်းႁဝ်း လႆႈသဝ်းသႃႇၵတ်းယဵၼ် ပီႈတေၸွမ်းၸႂ်ယိင်း ၼင်ႇၶႂ်ႈပဵၼ်ၼၼ်ႉၼႃႇ။ ႁၼ်ထိုင်ၼိူဝ်ၼွင်ႉၵေႃႈယူႇထႃႈ ပဵၼ်ႁိုဝ်ၵေႃႈတၢင်းၸႂ်ယႂ်ႇၼႆ ယူႇတီႈၸႂ်ၵေႃႈလဵဝ်။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ႁဵင်ၵုၼ် ႁူဝ်ၶေႃႈဝႃႈတႄႉ ဢွၼ်ၵၼ်ဝႄႈလူး ဢူၺ်းၵေႃႉ။ ယႃႈတၢင်းလူင် ၽယႃႇသူင် ပေႃးၵူဝ်ထူင်ငိုၼ်းပွင်ႇ ၼမ်ႉလဝ်ႈသူႇရႃႇ ၽယႃႇၵိၼ်မဝ်း မၼ်းၸၢင်ႈၵဝ်းၽဝႃႉ။ လွင်ႈတေႃႇလွင်ႈၼႆႉ ၵႆႉၽၢၼ်ၵေႃႈ ၼႃႈႁိူၼ်းၽိတ်းၵၼ်။ ယႃႈလွင်ႈသူႇရႃႇ ယႃႇၵႂႃႇၸွမ်းၶဝ် ၸၢင်ႈဢဝ်ၽဝႃႉႁဝ်းတူၵ်းတႅမ်ႇဢိူဝ်ႈ။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ၶမ်းၶူင်းႁၢႆႉပႃႇမိူင်းသူႈ ႁူဝ်ၶေႃႈဝႃႈတႄႉ မႄႈ။ ယၢမ်းမႄႈၵိူတ်ႇ ၸႂ်ႁိူတ်ႇၶႂ်ႈပၼ်တၢႆ တွင်ႉၸဵပ်းၵႅၼ်ႇ မိူၼ်တေတၢႆတႅၼ်းလုၵ်ႈ။ လွင်ႈဢမ်ႇထုၵ်ႇ မႄႈယဵၼ်ႉဢမ်ႇႁတ်းၵိၼ် ၵူၺ်းလုၵ်ႈသမ်ႉ ယႂ်ႇမႃးပၢႆႈ ပႃးၵၼ်ပၢႆႈ ဢမ်ႇမႃးၵၢႆ ႁၢႆၼႃႈ ဝႃႈဢမ်ႇတၼ်း မႄႈႁဝ်းၼၼ်ႉဢမ်ႇတွၼ်ႉ ပွင်ႉၶၢင်းလႃႇ ဝႃႈလုၵ်ႈမႄႈ။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ပီႈၸၢႆးႁၵ်ႉထုင်ႉယိူင်းလႆႈၶႃႈ။ ႁူဝ်ၶေႃႈဝႃႈတႄႉ ဢွၵ်ႇဝႃႇပီလႂ် ၼႂ်းၸႂ်ဢမ်ႇသိူဝ်း။ ၵွပ်ႈပိူဝ်ႈပဵၼ်ၵၢၼ်တင်းသဵင်ႈ တေမၢင်ပႅတ်ႈဝၢင်းၼႆ ၽႂ်တေမႃးပူတ်းၼႃႈၵၢၼ်ပီႈ။ ၸူးၸႂ်ၶႂ်ႈသဝ်းႁိူၼ်းႁူမ်ႈလဵဝ် ပဵၼ်သင်ပဵၼ်ၼႆ ဢမ်ႇၶႂ်ႈၸွမ်းလႃႈ။ လွင်ႈလူၺ်ႈႁူဝ်ၸႂ်တၢင်းႁၵ်ႉ ၽႂ်ၸမ်ၵေႃႈမၼ်းလႆႈ ပဵၼ်ၵူၼ်းၼၢင်းလႄႈ ပီႈဢမ်ႇၶႅင်ႇ။ ဝၼ်းၶဝ်ႈမိူင်းသိူဝ်း ဝၼ်းၸၢႆးမႃးမိူဝ်း။ ဢွၵ်ႇဝႃႇပီလႂ် ၼႂ်းၸႂ်ဢမ်ႇသိူဝ်း။ ဢွၵ်ႇဝႃႇၵူႈပီ လႆႈၶီႇၵူႈမိူဝ်ႈ ၵွပ်ႈပိူဝ်ႈသၢၵ်ႈၸၢႆး ၽိင်ႈငရၢႆးမၢႆၵႂႃႇ ထဝ်ႈၼႃႇယဝ်ႉထႅင်ႈၼိုင်ႈပီ။ ၼိုင်ႈဝၼ်း ၵူၼ်းလူဝ်ႇ ၵုသူဝ်ႇငိုၼ်းၶမ်း လႆႈတမ်းၸႂ်ၵေႃႈ ၶွင်တေႃႇမိူင်းႁဝ်း ၶဵၼ်ၵဝ်းၾႆးၽဝ် ၸႂ်ၵဝ်ပႆႇၸၢင်ႈၵတ်းယဵၼ်။ ၵဝ်ၵိၼ်ၼိူဝ်ႉမူ သူဢိုၼ်ၼမ်ႉလၢႆး ၶၢႆးသႂ်ႇၼိူဝ်လိၼ် ႁႂ်ႈသူၵိၼ်ၵေႃႈ ၵဝ်တေႃႈဢမ်ႇႁဵတ်းပဵၼ်လႆႈ။ လွင်ႈလူၺ်ႈတေပဵၼ်ႁိူၼ်းႁူမ်ႈၼိုင်ႈႁႃႈ ၵေႃႈၸႂ်မၼ်းပဵၼ်ပုၼ်ႈၼၢင်းလႄႈ ပဵၼ်ပွင်ႇၸႂ်။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ၶမ်းမိူင်းယႂ်ႇ။ ႁူဝ်ၶေႃႈဝွၵ်ႈတႄႉ ၶိူဝ်းတႆးယဵၼ်းႁၢႆ ၸိူဝ်းသူၼႂ်းဝဵင်း ထုင်ႉပဵင်းတင်းၼမ် ၸမ်ထႆးဢဝ်ထႆး ၸမ်မၢၼ်ႈဢဝ်မၢၼ်ႈ ၸမ်ၶႄႇဢဝ်ၶႄႇ ၸိူဝ်းလႄႇမိူင်းၸိုင် ထိုင်ဢမေႇရိၵႃႇ ဢဝ်ဢမေႇရိၵႃႇ ဢမ်ႇပွၵ်ႈၶိုၼ်းမႃး မိူင်းၶုၼ်ဢွၼ်ယဵၼ်း ၶိူဝ်းႁဝ်း လၢႆးလဵၼ်း ၸၢႆးၵေႃႈလိုမ်းတူဝ် ယိင်းဢဝ်ၽူဝ်မၢၼ်ႈ ၵိုတ်းတႆးဝၢၼ်ႈၼွၵ်ႈ တိုၵ်ႉငွၵ်ႈႁူဝ်ၼႄ ၵႅတ်ႇၶႄၸိူဝ်ႉၶိူဝ်း။ ၼၢင်းႁူၺ်ႈၸူမ်းလႄႈ တီႈၸၢင်ႈပၼ် ၸၢႆးၼိုင်ႈၸၢင်ႈတၼ်းမႃးၶွႆႈၸမ် ႁၵ်ႉထိုင်သူတေဢမ်ႇၸၢင်ႈမွင်းလႆႈ လွင်ႈလူၺ်ႈတေပဵၼ်ႁိူၼ်းႁူမ်ႈလိၼ်ႁႃႈ ၵေႃႈၸၢႆးမၼ်းပဵၼ်ပုၼ်ႈၼၢင်းလႄႈ တီႈပွင်ႇၸႂ် လွင်ႈလူၺ်ႈႁူဝ်ၸႂ်တၢင်းႁၵ်ႉၽႂ်ၸမ်။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ဢမ်ႇႁူႉတီႈမႃး။ ႁူဝ်ၶေႃႈဝွၵ်ႈတႄႉ မိူင်းတႆး မိူင်းမီးၵႃႈမီးၶၼ် မိူင်းတီႈဢၼ်သႃႇယႃႇ မိူင်းရတၼႃႇမွၼ်းၶမ်း မိူင်းတီႈတမ်းၸႂ်မၼ်ႈ မိူင်းတီႈပၼ်ၸႂ်ယႂ်ႇ မိူင်းသႂ်ႇမႂ်ႇႁိူဝ်းလႅင်း မိူင်းၵိုၼ်းႁႅင်းၶူဝ်းၶွင် မိူင်းဢမ်ႇမွင်ဢမ်ႇသဝ်း မိူင်းပိုၼ်းငဝ်ႈၶွင်တႆး မိူင်းသိူဝ်ႇၶႆးပေႃႈသႅင် မိူင်းလဵၵ်းၶႅင်တွင်းသိုၼ်း မိူင်းမေႃႇငိုၼ်းၶမ်းမျၢတ်ႈ မိူင်းၸႅတ်ႈၸၢင်ႇၶၼ်လူင် မိူင်းသိုဝ်ႈႁူင်လူမ်ၾႃႉ မိူင်းတီႈၸႃႉပိုၼ်ၶွႆ မိူင်းသၼ်လွႆမႆႉလိူင် မိူင်းပိူၼ်ႈပိူင်ႇမႃးႁိုင် မိူင်းၼႆႉလူဝ်ႇထိုင်ၶိုၼ်း မိူင်းၸဝ်ႈပိုၼ်းၸဵမ်ၵွၼ်ႇ။ ၵၢၼ်ႁူဝ်ၸႂ်လႄႈ ၵၢၼ်ဝၢၼ်ႈမိူင်း ၵူႈၵႃႈတေလႆႈႁတ်းၶတ်းၸႂ် မိူဝ်ႈယၢမ်းသုၵ်ႉယူႇတီႈၼိူဝ်သဵၼ်ႈတၢင်းၽႄ။ ႁၵ်ႉၵွတ်ႇဢဝ် ထုသသုမ်းၸွမ်းတၢင်းၸိူၵ်ႈ လိူၵ်ႈတၢင်းတၢႆ တိုၵ်ႉၵမ်းလိုၼ်း ဢလႃးတေပွႆႇၵိၼ်ၵၢင်ၸႃႉသုတ်းလင် ၵဵဝ်ႇလူၺ်ႈၶေႃႈၵႄႈတူဝ် တင်းဝႄႈႁူဝ် ထိုင်ႁွတ်ႈၸူဝ်ႈပၢၼ်ၶၢဝ်းလုၵ်ႈလၢၼ်။ သိုပ်ႇမႃးထႅင်ႈ ၸဝ်ႈပၢႆၵမ် မႁႃႇမုင်ႉ။ ႁူဝ်ၶေႃႈဝွၵ်ႈတႄႉ ၽၢင်ႉၵူၼ်းၸိူင်ႉၼင်ႇၼႆ ဝႄႈၵႆၵႆ။ ၽူႈႁဵတ်းလွင်ႈတၢင်းၽီ ဢမ်ႇလႆႈလီသေပွၵ်ႈ၊ ၽူႈၸင်းပႅတ်ႈလႅၼ်လဝ်ႈ လၢတ်ႈၵႂၢမ်းပဝ်ႇလူမ်းလၢႆ ပေႃးလႆႈၵိၼ်ယွင်ႈဢၢမ်း ပေႃးႁၢမ်းၵိၼ်ၶႃႈၸိူဝ်ႉ၊ ၽူႈလုမ်းတူဝ်ယွင်ႈၶိုၼ်း လၢတ်ႈၵႂၢမ်းတိုၼ်းမဝ်မၢင် ၸိူဝ်ႉလၢတ်ႈဢမ်ႇမိူၼ်ႁဝ်း ယႃႇၶႂ်ႈသဝ်းႁူမ်ႈလူၺ်ႈ။ သူပ်းၵႂၢမ်းဝႃႈမိူဝ်းၼႃႈ ၸႂ်ဢမ်ႇထႃႈယိူၼ်ႉၸွမ်း၊ ၽူႈဢမ်ႇမီးတၢင်းဢၢႆ ၶႂ်ႈဢဝ်လၢႆၶွင်ပိူၼ်ႈ၊ ၵူၼ်းမဝ်မၢင်လူၼ်ႉပုင်ႇ ၵိၼ်ၵုင်ႇယဝ်ႉလုမ်းမုၼ်၊ ၽူႈႁၵ်ႉငၢႆႈၸင်းဝႆး ၸႂ်မိူၼ်ၾႆးႁုၵ်ႇယိူဝ်ႈ၊ သူပ်းတႄႉဝႃႈပဵၼ်ႁဝ်း ၸႂ်ၶႂ်ႈၵဝ်းယဵပ်ႇသူၼ်ႇ တူၺ်းၽၢႆႇၼွၵ်ႈမိူၼ်ၵေႃႉ ၽၢႆႇၼႂ်းၶႂ်ႈပေႃႉတၢႆ၊ ႁၼ်လုၵ်ႈမေးၶႂ်ႈယႃႉ ႁၼ်လုၵ်ႈမေးၶႂ်ႈယႃႉ ႁၼ်တၢင်းၸႃႉၶႂ်ႈႁိမ်။ တင်းပႄႉသိုၵ်းမၢင် သူင်ႇမၵ်းမိုတ်ႈလွင်ႈၸိူင်ႉလႂ် တေၸိူၵ်ႈၸႂ်လွင်ႈတၢင်းလႂ် လွင်ႈဢၼ်တေလႆႈတႅပ်းတတ်း ၵူႈၵႃႈတေလႆႈႁတ်းၶတ်းၸႂ် မိူဝ်ႈယၢမ်းသုၵ်ႉယူႇတီႈၼိူဝ်သဵၼ်ႈတၢင်းၽႄ။ မႃးထႅင်ႈ ၸဝ်ႈပၢႆၵမ် သိုပ်ႇပၢႆၵမ် ၶေႃႈ ဝၼ်းလိူၼ်ႁိူဝ်ႈ ႁူဝ်ၶေႃႈဝွၵ်ႈတႄႉ ယုၵ်ႉယွင်ႈၼမ်ႉၸႂ်။ ၸၢႆးၼွင်ႉ ဝဵင်းၼွင်ၶဵဝ် ၵေႃႉလဵဝ်ႁွတ်ႈထိုင်ဝဵင်း ထုင်ႉပဵင်း တီႈပၢင်ႇဢူး တေႃႇသူႈႁေႃႈလူတ်ႉၶႅၼ်ႇ ဢဝ်ပႄႉၵႂႃႇလႆႈသူး ထီႉမၢႆသွင်။ ၸူမ်းၸူမ်းသိူဝ်းသိူဝ်းလိူဝ် တီႈၼိူဝ်ၸၢႆးၼွင်ႉႁဝ်း ၵေႃႉသဝ်းတီႈတၢင်းၵႆ မီးၸႂ်ႁၵ်ႉသိူဝ်ႈသၢတ်ႈ ႁတ်းလၢတ်ႈႁတ်းႁဵတ်းၼႄပိူၼ်ႈႁူႉ။ လုၵ်ႉဢဝ်ဝၼ်းၼႆႉမိူဝ်း ႁႂ်ႈသိူဝ်းမူၼ်ႈယူႇလီ တၢင်းၶီမႆႈႁႂ်ႈၵၢင် မီးတၢင်းၶိုၼ်ႈယႂ်ႇသုင် တိုတ်ႉၸုင်ၶိူဝ်းႁဝ်းၶိုၼ်ႈထႅင်ႈသေၵမ်း။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ပီႈၸၢႆးသႅင် ႁူဝ်ၶေႃႈဝွၵ်ႈတႄႉ ႁၵ်ႉ။ ႁၵ်ႉၸႅတ်ႈၸၢင်ႇ ႁၵ်ႉမၼ်ႈၵိုမ်း ႁၵ်ႉမိူင်းၵိုင် ႁၵ်ႉလႆႈႁိုင် ႁၵ်ႉတေႃႇၸူဝ်ႈ ႁၵ်ႉၵိင်ႇတွင်း ႁၵ်ႉမေႃပၼ်တၢင်းမွင်း ႁၵ်ႉလၢႆးၶႃႈ ႁၵ်ႉတႄႉႁၵ်ႉဝႃႈ ႁၵ်ႉလၢင်းၶိူဝ်း ႁၵ်ႉမေႃပၼ်တၢင်းၸူမ်းသိူဝ်း ႁၵ်ႉမိူင်းၼၢႆး ႁၵ်ႉဢမ်ႇသဵင်ႈဢမ်ႇဝၢႆး ႁၵ်ႉပၢင်လူင် ႁၵ်ႉမေႃပၼ်တၢင်းသူင်ၸႂ် ႁၵ်ႉမိူင်းပၼ်ႇ ႁၵ်ႉၸႅတ်ႈႁၵ်ႉမၢၼ်ႇ ႁၵ်ႉမိူင်းတူၼ် ႁၵ်ႉလီသူၼ်ၸႂ် ႁၵ်ႉမိူင်းသၢတ်ႇ ႁၵ်ႉဢမ်ႇထၢတ်ႇဢမ်ႇဝၢႆး ႁၵ်ႉမိူင်းပဵင်း ႁၵ်ႉမေႃပၼ်ႁႅင်းၸႂ် ႁၵ်ႉမိူင်းၼွင် ႁၵ်ႉဢမ်ႇသဝ်ႈဝဝ်းမွင် ႁၵ်ႉမိူင်းၼၢင်း ႁၵ်ႉသၢင်ႈၵတ်းယဵၼ်ၸႂ် ႁၵ်ႉသဵၼ်ႈလီ ႁၵ်ႉဢမ်ႇမေႃပၼ်ၶီ ႁၵ်ႉလႃႈသဵဝ်ႈ ႁၵ်ႉၵွတ်ႇၵဵဝ်ႈမၼ်ႈၵိုမ်း ႁၵ်ႉသီႇပေႃႉ ႁၵ်ႉဢမ်ႇၸေႃႉယွမ်းၽႂ် ႁၵ်ႉၵေးသီး ႁၵ်ႉဢမ်ႇပၼ်ႁႂ်ႈမီးၵႂၢမ်းၸႃႉ ႁၵ်ႉမိူင်းသူႈ ႁၵ်ႉၵူႈၸူဝ်ႈၵူႈယၢမ်း ႁၵ်ႉၽူဝ်လမ် ႁၵ်ႉၶႂ်ႈယူႇႁူမ်ႈႁိမ်းၸမ် ႁၵ်ႉတၢင်ႉယၢင်း ႁၵ်ႉဢမ်ႇဢၢၼ်းလူမ်ႉသုမ်းၽႂ် ႁၵ်ႉၵူတ်ႉၶၢႆ ႁၵ်ႉတေႃႇပေႃးထဝ်ႈပေႃးတၢႆ ႁၵ်ႉၸွၵ်ႉမႄး ႁၵ်ႉဢမ်ႇပၼ်ႁႂ်ႈမီးၽေး ႁၵ်ႉၼွင်ၶဵဝ် ႁၵ်ႉၵေႃႉလိူဝ်တေႃႇသူႈ ႁၵ်ႉၼမ်ႉၶမ်း ႁၵ်ႉမေႃၸၢမ်း ႁၵ်ႉလၢမ်းယၢပ်ႇ ႁၵ်ႉၼမ်ႉၸၢင် ႁၵ်ႉဢမ်ႇမေႃဝၢင်း ဝၢင်းဝၢင်း ဝွတ်ႈႁၢႆ ႁၵ်ႉမိူင်းၵုတ်ႈ ႁၵ်ႉဢမ်ႇသုတ်ႇဢမ်ႇႁူၼ် ႁၵ်ႉမိူင်းမိတ်ႈ ႁၵ်ႉၸႅတ်ႈၸၢင်ႇၼႅၼ်ႈၼႃ ႁၵ်ႉလွႆလႅမ် ႁၵ်ႉဢမ်ႇႁိမ်ပိူၼ်ႈမႃးလေႃး ႁၵ်ႉမူႇၸေႊ ႁၵ်ႉတႄႉတႄႉလႄႈ ဢမ်ႇပွႆႇၽႃႈဝၢင်း ႁၵ်ႉမိူင်းပွၼ် ႁၵ်ႉႁႂ်ႈပိူၼ်ႈပၢၼ်ဢွၼ် ႁၵ်ႉမွၵ်ႇမႆႇ ႁၵ်ႉပႆႇမေႃလၢတ်ႈ ၵႂၢမ်းလိုမ်း ႁၵ်ႉၶုၼ်ႁဵင် ႁၵ်ႉဢမ်ႇမီးလွင်ႈၼႅင်ၸႂ် သီပွၵ်ႈႁၵ်ႉတူၼ်ႈတီး မေႃႁၵ်ႉၵူၼ်းၽၢၼ်လႄႈၵူၼ်းမီး ဢမ်ႇပွႆႇဝၢင်းပႅတ်ႈၵၼ် ပဵၼ်ၽူႈဢၢၼ်ႇလူလိၵ်ႈတင်းသဵင်ႈ။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ၼေႃႇယွတ်ႈသႅင် မိူင်းၵိုင် မိူင်းၶုၼ် ႁူဝ်ၶေႃႈဝွၵ်းတႄႉ ၾဵတ်ႉပုၵ်ႉ။ ပေႃးမေႃလဵၼ်ႈၵေႃႈ လႆႈတၢင်းႁူႉ၊ ဢမ်ႇမေႃလဵၼ်ႈၵေႃႈ ၵၢၼ်ငၢၼ်းလူႉ။ ပေႃးမေႃလဵၼ်ႈၵေႃႈ လႆႈၽွၼ်းလီ၊ ဢမ်ႇမေႃလဵၼ်ႈၵေႃႈ ၸၢင်ႈထူပ်းၶီ။ ပေႃးမေႃလဵၼ်ႈၵေႃႈ ႁူႉၶၢဝ်ႇၸေး၊ ဢမ်ႇမေႃလဵၼ်ႈၵေႃႈ ၸၢင်ႈပဵၼ်ၽေး။ ပေႃးမေႃလဵၼ်ႈၵေႃႈ ၸၢင်ႈပဵၼ်ၵၢၼ်၊ ဢမ်ႇမေႃလဵၼ်ႈၵေႃႈ ၸၢင်ႈၵွတ်ႇၽၢၼ်။ ဢၼ်ၸုၵ်းမၼ်ႈၼိူဝ်ပၢၼ်ၵေႃႈ ၸႂ်ၵတ်း တေႃႇၸူဝ်ႈသုတ်းပၢၼ်။ ဢဝ်ၸႂ်ၸိုင်ႈၼိမ်ၼႂ်းပွႆးတိုၵ်း တေၼႄၸၢတ်ႈပၢၼ်ၽဝၵူၼ်းသိုၵ်း တေဢဝ်ၸႂ်ၵိုၵ်းဝႆႉၼႂ်းပိုၼ်း ၼႄလုၵ်ႈၼႄမေး ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ပၢႆၼိဝ်ႉ ႁူဝ်ၶေႃႈဝွၵ်းတႄႉ ၵေႃႉႁၢပ်ႇၵၢၼ် ပုၼ်ႈၽွၼ်းတီႈၵႆ မၢႆ 2။ ၵေႃႉမီးၵၢၼ် ၼႃႈၵၢၼ်ပုၼ်ႈၽွၼ်း ၵေႃႉၵွၼ်းႁၢပ်ႇၵၢၼ် တႃႇၸိူဝ်ႉၶိူဝ်း ၵေႃႉၵိူဝ်းမၢင်ႇလီ တင်းၶိူဝ်းၸၢတ်ႈ ၵေႃႉၸၢတ်ႈ ထၢတ်ႈၸႂ်တဵမ်ႁူဝ်ပၢၵ်ႇလူၼ်ႉ ၵေႃႉဝူၼ်ႉတႃႇၶိူဝ်းတႆးတႃႇသေႇ ၵေႃႉၸေႈၶိုၼ်းမၼ်ႈၼႃႇတေႃႇသူႈ ၵေႃႉတူဝ်ႈတၼ်း 24 ၸူဝ်ႈမူင်း ၵေႃႉတွင်းဝႆႉၶိူဝ်းၵၢၼ်ၼႂ်းတပ်ႉ ၵေႃႉၼွၼ်းမဝ်လပ်းၸႂ်တိတ်းၸပ်းတႃ ၵေႃႉႁႃးႁၢပ်ႇၵၢၼ်ယူႇတီႈၵႆ ၵေႃႉပႆတိုင်ႈၶိုၼ်ႈတႃႇယိူင်းမၢႆ ၵေႃႉတင်းလၢႆၶဝ်ႁူႉယိၼ်းလႄႈ။ ပုၼ်ႈတႃႇၶမ်ႈၼႆႉ ဝၵ်းယဵၼ်ၽၢၼ်ႇႁဝ်းလႄႈ ႁဝ်းၵေႃႈ ၶၢဝ်းယၢမ်းမၼ်း ထိုင်ယဝ်ႉၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ ၶၢဝ်ႇဢဝ်မႃးထိုင်ထွင်ပၼ်ၵေႃႈ တိၵ်းယင်ႉလိုဝ်ႈဝႆႉတီႈၼႆႈသေ ၶမ်ႈၽုၵ်ႈမႃး ၸင်ႇမႃးသိုပ်ႇထိုင်ထွင်ပၼ် ၸိူဝ်းဢၼ်လႆႈယိၼ်းၽၢၼ်ႇမႃးသေ ပႆႇလႆႈႁူႉထွမ်ႇမိူဝ်ႈၼႆႉ ပႂ်ႉမုင်ႈမွင်းထွမ်ႇပၼ် ဝၼ်းၽုၵ်ႈသေၵမ်းၶႃႈ။ ၶၢဝ်ႇယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းသဵင် တႆးလွတ်ႈလႅဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၸႂ် တင်းတူဝ်တင်းၸႂ်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၶူၼ်ႁူဝ်ၵေႃႈ ၶဝ်ႈမႃးလွႆးလွႆး၊ တႃသႂ်ၵေႃႈ မူဝ်းမႃးလွႆးလွႆး၊ ဢႅဝ်လင်ၵေႃႈ ပမ်မႃးလွႆးလွႆး။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵမ်ႇသေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိုၼ်သေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆးလႂ် ၸွင်ႇပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်း တိုၵ်းဢဝ်ဝၢၼ်ႈမိူင်း၊ တိုၵ်း တိုၵ်းပုၼ်ႈၵၢၼ်လွတ်ႈလႅဝ်း၊ တိုၵ်းတင်းပၢႆၵမ် တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ။ တေလႆႈတွင်းၶိုၼ်းၵူႈၽၢႆႇ၊ တေလႆႈႁွမ်ႁႅင်းၵူႈပိူင်၊ ၼမ်ႉမိုၵ်းၼိုင်ႈယွတ်ႈ ပေႃးမေႃတိုၵ်းပဵင်း မၢၵ်ႇၵွင်ႈလိုင်းလၢၼ်ႇလႆႈ၊ သဵင်ၵႂၢမ်းၼိုင်ႈၵေႃႈ ပေႃးမေႃတိုၵ်းထႅမ်ၶီႈပၼ်ဢၢႆယၢမ်းလႆႈ။ တိုၵ်း တိုၵ်းၵူႈၽၢႆႇ၊ တိုၵ်း တိုၵ်းၵူႈပိူင် ပွင်ႇၸႂ်ၸွမ်းလႄႈ။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵမ်ႇသေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိၼ်သေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆလႂ် ၸွင်ႇပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်း တိုၵ်းဢဝ်ဝၢၼ်ႈမိူင်း၊ တိုၵ်း တိုၵ်းပုၼ်ႈၵၢၼ်လွတ်ႈလႅဝ်း၊ တိုၵ်းတင်းပၢႆၵမ် တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ။ တေလႆႈတွင်းၶိုၼ်းၵူႈၽၢႆႇ၊ တေလႆႈႁွမ်ႁႅင်းၵူႈပိူင်၊ ၼမ်ႉမိုၵ်းၼိုင်ႈယွတ်ႈ ပေႃးမူတ်းတိုၵ်းပဵင်း မၢၵ်ႇၵွင်ႈလိုင်းလၢၼ်ႉလႆႈ၊ သဵင်ၵႂၢမ်းၼိုင်ႈၶေႃႈ ပေႃးမူတ်းတိုၵ်းၶႅမ်ႉဢီး ပၼ်ဢၢႆယၢမ်းလႆႈ။ တိုၵ်း တိုၵ်းၵူႈၽၢႆႇ၊ တိုၵ်း တိုၵ်းၵူႈပိူင် ပွင်ႇၸႂ်ၸွမ်းလႄႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈ။ ၵမ်းၼႆႉၼႆၵေႃႈ ထိုင်မႃးၼႂ်းတွၼ်ႈပိုၼ်ၼႆလႄႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်း ၶႃႈႁဝ်း ၸၢႆးပိူင်ႁၢၼ်ၼႆၶႃႈ။ ပုၼ်ႈဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းတေသိုပ်ႇဢဝ်တင်း သၢႆမၢႆ ၵဵဝ်ႇၵၢၼ်သိုၵ်းပၢင်တိုၵ်း TNLA လႄႈ RCSS တင်ႈတႄႇ 27 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2015 တေႃႇထိုင် ဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2016 ၸွမ်းၼင်ႇၸုမ်းၶၢဝ်ႇတႆးလွတ်ႈလႅဝ်းၶႃႈ။ တိတ်းတၢမ်းႁူႉၸွမ်းလႆႈ ၼၼ်ႉသေ ထိုင်ထွင်ပၼ်ပီႈၼွင်ႉၶဝ်ၼႆၶႃႈ။ ဝၼ်းထီႉ 1 ဝၼ်း လိူၼ်မေႇ ပီ 2016 ၸႄႈဝဵင်းၼမ်ႉၶမ်း ပၢင်တိုၵ်း ပွၵ်ႈၵမ်းသၢမ် ယၢမ်းၵၢင်ၼႂ် 8 မူင်း 45 TNLA ၸတ်းတပ်ႉၸုမ်းလူင်မၢႆ 3 လေႃႇသိုၵ်းတိုၵ်း RCSS တီႈဝၢၼ်ႈပၢင်ၶႃး သၢႆးလိူင် ဝၢႆးသဵင်ၵွင်ႈ TNLA တႅၵ်ႇ တီႈဝၢၼ်ႈပၢင်ၶႃး ဢွၼ်တၢင်းယဝ်ႉ သိုပ်ႇၸတ်းသိုၵ်း ၶိုၼ်ႈယိုဝ်း RCSS ၼႂ်းပိုၼ်ႉတီႈ မၢၼ်ႈဝိုၼ်း ဝၢၼ်ႈလွႆႁွမ် ဝၢၼ်ႈဝဵင်းမူၼ်း ထႅင်ႈသေ ၼႂ်းဝၼ်းလဵဝ် သွင်ၽၢႆႇပဵၼ်ပၢင်တိုၵ်းၵၼ် သီႇပၢင်တိုၵ်း။ TNLA မၢတ်ႇၸဵပ်းသီႇၵေႃႉ လွင်ႈတူၵ်းသုမ်းမီးယူႇ ဢမ်ႇလႆႈႁူႉၸွမ်း။ RCSS မၢတ်ႇၸဵပ်းၼိုင်ႈၵေႃႉ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၼႂ်းပၢင်တိုၵ်းၼိုင်ႈၵေႃႉ။ ၵူၼ်းမိူင်းၼႂ်းပိုၼ်ႉတီႈမိူင်းဝူၺ်းဝႃႈ ၼႃႈပႆႇပဵၼ်ပၢင်တိုၵ်း ပွၵ်ႈၵမ်းသၢမ်ၼႆႉ TNLA ၵႂႃႇတေႃႉၶိူင်ႈၵွင်ႈၵၢင်ႇ တီႈမိူင်းၶၢင်။ ဝၼ်းထီႉ 3 ဝၼ်း လိူၼ်မေႇ ပီ 2016 ၸႄႈဝဵင်းၼမ်ႉၶမ်း ၸႄႈဝဵင်းၵျွၵ်ႉမႄး ယၢမ်းၵၢင်ၼႂ် မွၵ်ႈ 6 မူင်း TNLA ၸတ်းသၢမ်သၢႆသိုၵ်း ႁႅင်းၵူၼ်းမွၵ်ႈ 500 ႁိပ်ႇသိုၵ်း RCSS တီႈလွႆမွၵ်ႇ ႁိမ်းဝၢၼ်ႈပၢင်သၢၼ်ႇ ဝၢၼ်ႈပွၵ်ႈလႄႈ ႁိမ်းဝၢၼ်ႈႁူးသူၼ် ၸႄႈဝဵင်းၵျွၵ်ႉမႄး။ ပၢင်တိုၵ်းပဵၼ်ထိုင်မွၵ်ႈ 11 မူင်း RCSS သိမ်းလႆႈၵွင်ႈသွင်လဝ်းလႄႈ ၶိူင်ႈၶွင်ၸႂ်ႉသိုၵ်း TNLA ၵမ်ႈၽွင်ႈ။ TNLA လူႉတၢႆ ဢမ်ႇယွမ်း 10 ၵေႃႉ တိူဝ်ႉမၢတ်ႇၸဵပ်းတင်းၼမ်။ တီႈၼႆႉ ပဵၼ်ပၢင်တိုၵ်းသၢမ်ပွၵ်ႈ။ ယၢမ်းလဵဝ်ပဵၼ်ပၢင်တိုၵ်းၵၼ် တီႈၵျွၵ်ႉမႄးဝႆႉယူႇၼၼ်ႉ TNLA လေႃႇတိုၵ်းယိုဝ်း RCSS ၼႂ်းပိုၼ်ႉတီႈလွႆႁွမ် ဝဵင်းမူၼ်း ပွတ်းတူင်ႇသၢႆ ၽၢႆႇတူၵ်းမိူင်းဝူၺ်း လူင်းၵႂႃႇတၢင်းပွတ်းလေႃႉၼေႃႇ ၸႄႈဝဵင်းၼမ်ႉၶမ်း ၸိူဝ်းၼႆႉထႅင်ႈ သီႇဢွင်ႈတီႈ သီႇပၢင်တိုၵ်း ဢၼ် TNLA ပိုတ်ႇဝၼ်းလဵဝ် ႁူမ်ႈပၢင်တိုၵ်း ၸဵတ်းဢွင်ႈတီႈ။ ဝၼ်းထီႉ 5 လိူၼ်မေႇ ပီ 2016 ၸႄႈဝဵင်းၵျွၵ်ႉမႄး ယၢမ်းၵၢင်ၼႂ် 7 မူင်းပၢႆ TNLA လႄႈ RCSS လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼႅမ်းသႆး ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄးသေ ၽၢႆႇ ၽၢႆႇ TNLA မီးလွင်ႈတိူဝ်ႉမၢတ်ႇၸဵပ်းၼမ်ႁႅင်းလႄႈ လႆႈတီႉၺွပ်းဢဝ်ၵူၼ်းမိူင်း ပဵၼ်မုၵ်ႉပဵၼ်ၽုင် ႁဵတ်းပဵၼ်ႁူဝ်ႉႁႄႉ ၶၢမ်ႇပဵၼ်ၶမ်းတၢႆတၢင်ၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈၼၼ်ႉ တူၵ်းၸႂ်တိုၼ်ႇၵူဝ်လႄႈ ဢွၼ်ၵၼ် တေႃႉတဵင်ႇၽႃႈၽႅၼ်ႇပူၵ်ႉၶူဝ်း မီႇၵိူဝ်ၶဝ်ႈသၢၼ် ၽၢႆႇဢွၵ်ႇ ဝၢၼ်ႈပေႃးႁၢမ်း ၼႂ်းၵူၼ်းဝၢၼ်ႈဢၼ် TNLA တီႉၺွပ်းဝႆႉၼၼ်ႉ တင်းမူတ်းမီး 30 ၵေႃႉ ၼႂ်းၼၼ်ႉ ပႃးၵူၼ်းၸၢဝ်းမၢၼ်ႈ ပိတ်းၼဵင်ႈ 20 ၵေႃႉလႄႈ ၵူၼ်းဝၢၼ်ႈၼႅမ်းသႆး 10 ၵေႃႉ။ မိူဝ်ႈထွႆသိုၵ်းၼၼ်ႉ ၼၢင်းယိင်းၵူၼ်းဝၢၼ်ႈၼႅမ်းသႆး ထုၵ်ႇ TNLA ယိုဝ်းတၢႆ ၼႂ်းၵိဝ်ႇဝၢၼ်ႈၼိုင်ႈၵေႃႉ ပၢင်တိုၵ်းပဵၼ်ၼိုင်ႈပွၵ်ႈ။ ဝၼ်းထီႉ 8 ဝၼ်း လိူၼ်မေႇ ပီ 2016 ၸႄႈဝဵင်းသီႇပေႃႉ ယၢမ်းပွတ်းၼႂ် TNLA လုၵ်ႉတီႈၵႆ ယိုဝ်းမၢၵ်ႇလူင်လႄႈ ၵွင်ႈၸၢၵ်ႈၸူး RCSS တီႈပၢင်သဝ်းပွတ်းဝၢၼ်ႈလွႆ ဢိူင်ႇဢူမ်မူႉ ၸႄႈဝဵင်းသီႇပေႃႉ ၸိူဝ်းၼႆႉ သွင်သၢမ်ၵမ်း ၵူၺ်းၽၢႆႇ RCSS ဢမ်ႇမီးလွင်ႈတုမ်ႉတွပ်ႇယိုဝ်းၶိုၼ်း။ ၽၢႆႇၼိုင်ႈၵေႃႈ ယွၼ်ႉသိုၵ်းမၢၼ်ႈ တပ်ႉၵွင် ၶမယ 506 ထႅမ်ႁႅင်းသိုၵ်း မုင်ႈၼႃႈၸူး TNLA လႄႈ ၵူၼ်းမိူင်းဢိူင်ႇဢူမ်မူႉလႆႈပၢႆႈ။ ဝၼ်းထီႉ 15 ဝၼ်း လိူၼ်ၸူႇလၢႆႇ ပီ 2016 လိူၼ်ၸုၼ်ႇ ပီ 2016 ၸႄႈဝဵင်းမၢၼ်ႈတူင်ႇ ယၢမ်းၵၢင်ၼႂ် 10 မူင်းပၢႆ 20 TNLA ႁႅင်းၵူၼ်းတင်းၼမ် သွၵ်ႈႁႃပိုတ်ႇၼႃႈသိုၵ်းၸူး RCSS တီႈႁိမ်းဝၢၼ်ႈတၢၵ်ႇလႅတ်ႇ ႁၢဝ်ႈႁႅင်း TNLA တၢႆမွၵ်ႈၵဝ်ႈၵေႃႉ မၢတ်ႇၸဵပ်းတင်းၼမ် RCSS မၢတ်ႇၸဵပ်းဢိတ်းဢွတ်း ဢမ်ႇမီးလွင်ႈလူႉသုမ်း RCSS သိမ်းလႆႈၵွင်ႈသွင်လဝ်းလႄႈ ၶူဝ်းၶွင်ၸႂ်ႉၼႃႈသိုၵ်း TNLA တင်းၼမ် ပၢင်တိုၵ်းၼိုင်ႈပွၵ်ႈ။ ဝၼ်းထီႉ 27 ဝၼ်း လိူၼ်ၸုၼ်ႇ ပီ 2016 ၸႄႈဝဵင်းၼမ်ႉတူႈ ၼႂ်းယၢမ်းလဵဝ်ၵၼ်တင်း RCSS ပဵၼ်ပၢင်တိုၵ်းၵၼ်တင်း သိုၵ်းမၢၼ်ႈယူႇၼၼ်ႉ TNLA ၵေႃႈၶိုၼ်ႈယိုဝ်း RCSS ထႅင်ႈၽၢႆႇၼိုင်ႈလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၼိုင်ႈပၢင်။ ဝၼ်းထီႉ 4 ဝၼ်း လိူၼ်ၸူႇလၢႆႇ ပီ 2016 ၸႄႈဝဵင်းၵျွၵ်ႉမႄး ယၢမ်းၵၢင်ၼႂ် မွၵ်ႈ 9 မူင်း 15 ထိုင် ယၢမ်းဝၢႆးဝၼ်း မွၵ်ႈ 15 မူင်း 40 TNLA ၶိုၼ်ႈယိုဝ်း RCSS တီႈလွႆဢၢင်ႇ ၼႂ်းၵႄႈၵၢင် ဝၢၼ်ႈႁူးသူၼ် ဝၢၼ်ႈၵဵင်းၵၢႆႇ ဢိူင်ႇႁူးသူၼ် ၼိုင်ႈတီႈ၊ တီႈႁိမ်းဝၢၼ်ႈပၢင်တွင်း ဢိူင်ႇလွႆလႅင် ၼိုင်ႈတီႈ။ ပၢင်တိုၵ်းသွင်ဢွင်ႈတီႈ သၢမ်ပၢင်တိုၵ်းၼႆႉ ၵေႃႉသိုၵ်းႁၢၼ် RCSS လႆႈလူႇၼိူဝ်ႉလိူတ်ႈတၢႆ သၢႆၸႂ်ၵႂႃႇ ၼႂ်းပၢင်တိုၵ်း ႁူၵ်းၵေႃႉ မၢတ်ႇၸဵပ်းသၢမ်ၵေႃႉ။ TNLA လူႉတၢႆ 13 ၵေႃႉ ၼႂ်းၼၼ်ႉ ပႃးၽူႈၵွၼ်းတပ်ႉ ၸိုဝ်ႈႁွင်ႉ တႃႇၵီႇတူႇ ၼိုင်ႈၵေႃႉ။ မၢတ်ႇၸဵပ်း ဢၼ်လႆႈႁူႉမီး 14 ၵေႃႉ၊ ဢၼ်ႁၢႆလၢႆဝႆႉ မီး 10 ၵေႃႉ၊ လၵ်ႉပၢႆႈႁိုဝ်တၢႆႁိုဝ်ၵေႃႈပႆႇႁူႉ။ မီးၵူၼ်းမၢတ်ႇၸဵပ်း ဢၼ်ဢမ်ႇလႆႈႁူႉၸွမ်းထႅင်ႈတင်းၼမ်။ မၢၵ်ႇမိုဝ်ႉၸိုၼ်းယၢမ်းလႄႈ ၶူဝ်းၶွင်ၸႂ်ႉသိုၵ်း ၸုမ်းသိုၵ်း TNLA ၵေႃႈလႆႈသုမ်းၸွမ်းတင်းၼမ်။ လႆႈႁူႉဝႃႈ ယွၼ်ႉၽူႈၵွၼ်းတပ်ႉ တႃႇၵီႇတူႇ ၸုမ်းသိုၵ်း TNLA လူႉတၢႆၵႂႃႇၼႂ်းပၢင်တိုၵ်းသေ ၸိူဝ်းပဵၼ်ၵေႃႉၵူၼ်းသိုၵ်း TNLA ၵေႃႈဢွၼ်ၵၼ်ထွႆဢွၵ်ႇပၢင်တိုၵ်းၵႂႃႇ ၵေႃႉႁူႉၵေႃႉတၢင်းလႄႈ ပၢင်တိုၵ်းၸင်ႇယဵၼ်ၵႂႃႇသေ ဢၼ်ပၢႆႈၵႂႃႇတၢင်းဝၢၼ်ႈၶိုမ်းၵဝ်ႇ မီးသွင်ၸုမ်း၊ တၢင်းဝၢၼ်ႈႁိူၼ်းဝူဝ်း ၼိုင်ႈၸုမ်း၊ တၢင်းပၢင်ႁူႇ ၼိုင်ႈၸုမ်း။ သွင်ၸုမ်းဢၼ်ထွႆပၢႆႈၵႂႃႇတၢင်းဝၢၼ်ႈၶိုမ်းၵဝ်ႇၼၼ်ႉ ၵူၼ်းမိူင်းႁၼ်မီးၵူၼ်းမၢတ်ႇၸဵပ်းတႃႇပႅတ်ႇႁၢပ်ႇ ပႅတ်ႇၵေႃႉသေ ၶိုၼ်းဢဝ်ပူၼ်ႉၶိုၼ်ႈၵႂႃႇတၢင်းပွတ်းပၢင်လေႃႉ ပၢင်လူမ်း။ ထႅင်ႈၸုမ်းၼိုင်ႈ ဢၼ်ထွႆၵႂႃႇတၢင်းဝၢၼ်ႈ ပၢင်ႁူႈၼၼ်ႉ သမ်ႉမီးၵူၼ်းမၢတ်ႇၸဵပ်းသီႇႁၢမ်လႄႈ ဢၼ်တၢင်ႇလူတ်ႉၶိူင်ႈဝႆႉသွင်ၵေႃႉ ႁူမ်ႈႁူၵ်းၵေႃႉသေ ၼႂ်းၵူၼ်းမၢတ်ႇႁူၵ်းၵေႃႉၼၼ်ႉ ပႃးၽူႈမီးၸၼ်ႉၵေႃႉၼိုင်ႈလႄႈ လႆႈၶိုၼ်းမႄးလႅၵ်ႈလၢႆႈ တၢင်ႇၵႃးၵႂႃႇတၢင်းဝၢၼ်ႈပႃႇလႅင် ဢိူင်ႇပႃႇလႅင်။ ၸွမ်းၼင်ႇၶေႃႈၵႂၢမ်း ၵႅမ်ၸွမ်ႁၢၼ် တႃႇၵျူတ်ႉၵျႃႇ TNLA တွပ်ႇၶေႃႈထၢမ်တီႈၽူႈသိုဝ်ႇၶၢဝ်ႇ လႆႈႁူႉဝႃႈ ဢၼ်ၸုမ်းသိုၵ်း TNLA ပိုတ်ႇၼႃႈသိုၵ်းတိုၵ်းယိုဝ်း RCSS ယူႇ ၼင်ႇမိူဝ်ႈလဵဝ်ၼႆႉ ယွၼ်ႉမီးၶေႃႈၸီႉသင်ႇၽၢႆႇၼိူဝ်သေ TNLA လႆႈတမ်းဝၢင်းၽႅၼ်ၵၢၼ်ဝႆႉ တႃႇလမ်းတိုၵ်း RCSS ႁႂ်ႈပၢႆႈဢွၵ်ႇၵႂႃႇၼႂ်းမိူင်းတႆးပွတ်းႁွင်ႇ သဵင်ႈသဵင်ႈ ၼင်ႇၵႃႈ RCSS တိုၵ်ႉသိုပ်ႇမီးယူႇၼႂ်းမိူင်းတႆးပွတ်းႁွင်ႇယူႇတိၵ်းတိၵ်းတႄႉ တိုၼ်းတေသိုပ်ႇသွၵ်ႈတိုၵ်းယိုဝ်းထႅင်ႈတိၵ်းတိၵ်း ဝႃႈၼႆ။ ဝၼ်းထီႉ 6 ဝၼ်း လိူၼ်ၵျူႇလၢႆႇ ပီ 2016 ၸႄႈဝဵင်းၵျွၵ်ႉမႄး RCSS လႄႈ TNLA ပဵၼ်ပၢင်တိုၵ်းၵၼ် တင်းမိူင်းမေႃႇ ဝၢၼ်ႈဢီႈ လႄႈ တီႈလွႆပၢင်ဝႃႈ ဝၢၼ်ႈၼႃး ၸႄႈဝဵင်းမၢၼ်ႈတူင်ႇ ပဵၼ်သွင်ပၢင်တိုၵ်း။ ဝၼ်းထီႉ 11 12 လိူၼ်ၵျူႇလၢႆႇ ပီ 2016 ၸႄႈဝဵင်းသီႇပေႃႉ ယၢမ်းၵၢင်ၼႂ် မွၵ်ႈ 10 မူင်း TNLA လုၵ်ႉတၢင်းၵုၼ်ၵေႃႇ ပွတ်းတေႃႉၽႄႇ ၸႂ်ႉၶိူင်ႈလူင် 60 mm လႄႈ RPG ပိုတ်းယိုဝ်း RCSS တီႈႁိမ်းဝၢၼ်ႈလွႆ ဢိူင်ႇဢူမ်မူႉ ဢွၼ်တၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တေႃႇထိုင်ဝၼ်းထီႉ 12 ပဵၼ်ပၢင်တိုၵ်းၵၼ် 2 ဝၼ်း။ TNLA ႁူႉဝႃႈ RCSS ဢဝ်တီႈယူႇ မီးႁိမ်းၸမ်ဝၢၼ်ႈလွႆၼႆသေ ဝၼ်းထီႉ 11 ယၢမ်းႁူဝ်ၶမ်ႈ 16 မူင်း 14 တင်ႈၸႂ်ဢဝ်မၢၵ်ႇလူင် RPG ယိုဝ်းၶဝ်ႈၼႂ်းဝၢၼ်ႈလွႆ တိူဝ်ႉၺႃးလင်ႁိူၼ်းသွင်လင် တႃႇလင်ၼိုင်ႈ မႆႈပဵၼ်ၾႆးဢမ်ႇၵိုတ်း။ ၸိူဝ်းပဵၼ်ၵူၼ်းဝၢၼ်ႈ ဝၢၼ်ႈလွႆ ပၢင်ၶႃး ပၢင်ႁၢင်ႇ ၵွင်းလၢင်း ၼမ်ႉၵျွင်းတေႃး ဢၼ်မီးၼႂ်းဢိူင်ႇဢူမ်မူႉၸိူဝ်းၼႆႉ လႆႈဢွၼ်ၵၼ်ပၢႆႈၽေးၶဝ်ႈဝဵင်းလႄႈ ၵႂႃႇမူၵ်းသေႃႉယူႇၸွမ်းႁိူၼ်းပီႈႁိူၼ်းၼွင်ႉ။ ဝၼ်းထီႉ 21 ဝၼ်း လိူၼ်ၵျူႇလၢႆႇ ပီ 2016 ၸႄႈဝဵင်းမၢၼ်ႈတူင်ႇ ယၢမ်းႁူဝ်ၶမ်ႈ 16 မူင်းပၢႆ 20 TNLA လုၵ်ႉတီႈၵႆ ယၢၼ်ၵၼ်တင်း တပ်ႉပၢင်သဝ်း RCSS မွၵ်ႈၼႂ်းၵႄႈ 800 မဵတ်ႉ 1000 မဵတ်ႉ ဢဝ်ၵွင်ႈယိုဝ်းသႂ်ႇၵူၼ်းသိုၵ်း RCSS ဢၼ်တိုၵ်ႉဢဝ်ႁူမ်ႇလူမ်ႈပႂ်ႉယၢမ်းဝႆႉတီႈတပ်ႉပၢင်သဝ်း ဢၼ်ဢဝ်တီႈယူႇပၵ်းဝႆႉၼိူဝ်လွႆၵွင်းမူး ဢၼ်မီးၽၢႆႇတႂ်ႈဝၢၼ်ႈဢီႇ ၼိုင်ႈၵမ်း သွင်ၵမ်းသေ ၶိုၼ်းပၢႆႈၵႂႃႇ။ ၸဝ်ႈၼႃႈတီႈ RCSS ဝႃႈ TNLA ၶဝ် ဢမ်ႇတင်ႈၸႂ်ယိုဝ်းႁႂ်ႈတိူဝ်ႉၵူၼ်းသိုၵ်းၶဝ်ၼင်ႇၵဝ်ႇ။ ၶဝ်တင်ႈၸႂ်မႃးယိုဝ်းယွၵ်ႇ ယွင်ႈၸႂ်ႁႃလိူင်ႈႁဝ်းၵူၺ်း။ ယိုဝ်းသေပၢႆႈ ယိုဝ်းသေပၢႆႈ ၸိူင်ႉၼႆၼႆႉ ၶဝ်ႁဵတ်းၵူႈဝၼ်းယဝ်ႉ။ ၵူၺ်းၽၢႆႇႁဝ်းတႄႉ ဢမ်ႇမီးလွင်ႈတုမ်ႉတွပ်ႇယိုဝ်းၶိုၼ်း။ လွႆၵွင်းမူးဢၼ်တပ်ႉသိုၵ်းၸိုင်ႈတႆး RCSS/SSA ဢဝ်တီႈယူႇပၵ်းသဝ်းဝႆႉၼႆႉ တၢင်းသုင်တေမီးမွၵ်ႈ 1138 ထတ်းသေ မီးၽၢႆႇတႂ်ႈဝၢၼ်ႈဢီႇလႄႈ ဝၢၼ်ႈပၢင်ယွင်ႇ ဝဵင်းမၢၼ်ႈတူင်ႈ မီးဢမ်ႇၸမ်ၵႆၵၼ်တင်း သဵၼ်ႈတၢင်းၵႃးၼမ်ႉလၼ်ႈ မိူင်းမေႃႇ။ သဵၼ်ႈတၢင်းၼႆႉၵေႃႈ ပဵၼ်သဵၼ်ႈတၢင်းၵူၼ်းမိူင်း ၸိူဝ်းယူႇၸွမ်းသၼ်လွႆၶဝ် လူင်းႁႃၵိၼ်လဵင်ႉတွင်ႉၵၼ် ၼႂ်းမိူင်းမေႃႇ။ ယွၼ်ႉမီးၵူၼ်းၵႂႃႇမႃးႁႃၵိၼ်ၵၼ် ၼႂ်းပိုၼ်ႉတီႈၸိူဝ်းၼၼ်ႉလႄႈ TNLA ၵေႃႈ လႆႈယူႇၼႂ်းယုမ်ႉယွမ်ႈ ပိုၼ်ႉတီႈၸိူဝ်းၼၼ်ႉသေတီႈတီႈ ပိုတ်းယိုဝ်းယွၵ်ႇယုင်ႈၸႂ်ၵူၼ်းသိုၵ်း RCSS ၶႂ်ႈႁႂ်ႈ RCSS တုမ်ႉတွပ်ႇယိုဝ်းၶိုၼ်း ပိူဝ်ႈတႃႇ ဢိင်ၶေႃႈဢၢင်ႈဝႃႈ သွင်ၽၢႆႇလႆႈၵိူတ်ႇၶိုၼ်ႈပဵၼ်ပၢင်တိုၵ်းၵၼ်သေ ႁဵတ်းႁႂ်ႈၵူၼ်းမိူင်းၸိူဝ်းၵႂႃႇမႃးႁႃၵိၼ် ၼႂ်းပိုၼ်ႉတီႈၼၼ်ႉ လႆႈတူၵ်းၸႂ်တိုၼ်ႇပၢႆႈယွၼ်ႉပၢင်တိုၵ်း။ ၽၢႆႇ RCSS ယင်းပႆႇမီးလွင်ႈတုမ်ႉတွပ်ႇယိုဝ်းၶိုၼ်း သေလုၵ်ႈသေၵမ်း။ ၵူၺ်းၵႃႈ ၼႂ်းဝၼ်းထီႉ 22 လိူၼ်ၵျူႇလၢႆႇ ပီ 2016 ယၢမ်းၵၢင်ၼႂ် 9 မူင်း 49 ယူႇတီႈႁွင်ႈၵၢၼ်ပိုၼ်ၽၢဝ်ႇ TNLA လႆႈမီးလွင်ႈဢွၵ်ႇၶၢဝ်ႇ ပိုၼ်ၽႄႈဝႃႈ RCSS ထူဝ်းသိုၵ်းယိုဝ်းဢွၼ်တၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တင်းႁိုင် 1 ၸူဝ်ႈမူင်း။ ဝၢႆးပၢင်တိုၵ်းယဵၼ်ယဝ်ႉ ယိုတ်းလႆႈၵွင်ႈ M21 ၼႂ်းဝၢင်းသူၼ် တီႈဝၢၼ်ႈမႂ်ႇၼႆလူးၵွၼ်ႇ။ ၽၢႆႇ TNLA တင်ႈၸႂ်သၢင်ႈပၢင်တိုၵ်းလႄႈ သၢင်ႈၵၢၼ်ၶၢဝ်ႇၶိုၼ်ႈမႃးၽၢႆႇလဵဝ်တင်းမူတ်းသေ တင်ႈၸႂ်ၽၢၼ်ႇသၢင်း ႁဵတ်းႁႂ်ႈၵၢၼ်သိုၵ်းသွင်ၽၢႆႇ မိူၼ်တိုၵ်ႉမီးလွင်ႈၶဵင်ႈၶႅင်ၵၼ်ႁၢဝ်ႈႁႅင်းယူႇလႄႈ တႃႇႁဵတ်းႁႂ်ႈၵူၼ်းမိူင်း လႆႈယုင်ႈယၢင်ႈၵူဝ်ႁႄၸွမ်း လူၺ်ႈပဵၼ်ၽႅၼ်လၢႆးသၢင်ႈၶၢဝ်ႇ တေႃႇသူႈ RCSS တင်းလၢႆးၵၢၼ်မိူင်းယူႇယဝ်ႉ။ ဝၼ်းထီႉ 13 ဝၼ်း လိူၼ်ဢေႃးၵၢတ်ႉ ပီ 2016 ၸႄႈဝဵင်းၼမ်ႉတူႈ မၢၼ်ႈတူင်ႇ ယၢမ်းဝၢႆးဝၼ်း 12 မူင်းပၢႆ 20 ထိုင် 18 မူင်း 40 TNLA ၶိုၼ်ႈယိုဝ်း RCSS တီႈတပ်ႉၵွင်ပၢႆႉလၢႆး ၼမ်ႉတူႈသေ သွင်ၽၢႆႇ ၵိူတ်ႇပၢင်တိုၵ်းၵၼ် ၼိုင်ႈပွၵ်ႈ TNLA တၢႆသွင်ၵေႃႉ။ ယၢမ်းႁူဝ်ၶမ်ႈ 15 မူင်း 11 ထိုင် 19 မူင်း 5 TNLA ၶိုၼ်ႈယိုဝ်း RCSS ထႅင်ႈတီႈပၢင်သဝ်းလွႆၵွင်းမူး မၢၼ်ႈတူင်ႇ သွင်ၽၢႆႇပဵၼ်ပၢင်တိုၵ်းၵၼ်ၼိုင်ႈပၢင် TNLA တၢႆၼိုင်ႈၵေႃႉ။ ယၢမ်းၵၢင်ၶမ်ႈ 16 မူင်း 30 ထိုင် 16 မူင်း 40 TNLA တပ်ႉၵွင် 765 ယူႇတီႈၽၢႆႇတူၵ်းဝၢၼ်ႈၸႄႈပဵင်းၼမ်ႉတူႈ ယၢၼ်မွၵ်ႈ 800 မဵတ်ႉ ပိုတ်းယိုဝ်း RCSS ဢွၼ်တၢင်းလႄႈ လႆႈပဵၼ်ပၢင်တိုၵ်းၵၼ်ၼိုင်ႈပၢင်။ ၼႂ်းဝၼ်းလဵဝ် TNLA ၶိုၼ်ႈယိုဝ်းပိုတ်ႇၼႃႈသိုၵ်းၸူး RCSS သၢမ်ပၢင်တိုၵ်း TNLA လူႉတၢႆသၢမ်ၵေႃႉ။ ဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2016 ၸႄႈဝဵင်းမၢၼ်ႈတူင်ႇ ယၢမ်းၵၢင်ၼႂ် 10 မူင်း ထိုင်ႁူဝ်ၶမ်ႈ 17 မူင်း TNLA မီးၽႅၼ်ဢၢင်ႈႁုပ်ႈသိမ်းတပ်ႉပၢင်သဝ်း RCSS တီႈလွႆၵွင်းမူးသေ ၸတ်းႁႅင်းသိုၵ်းၶိုၼ်ႈတိုၵ်း ႁိုင် 1 ဝၼ်း ၵူၺ်းဢမ်ႇလႆႈလႄႈ TNLA လႆႈထွႆပွၵ်ႈမိူဝ်းၶိုၼ်း။ ဝၢႆးပၢင်တိုၵ်း RCSS ၵူတ်ႇထတ်း တီႉၺွပ်းလႆႈၵူၼ်းသိုၵ်း TNLA သွင်ၵေႃႉ သိမ်းလႆႈပႃးၵွင်ႈ M22 ၵဝ်ႈလဝ်း RPG သီႇလဝ်း။ လိူဝ်ၼၼ်ႉ TNLA တိူဝ်ႉမၢတ်ႇၸဵပ်းတင်းၼမ်လႄႈ ၸင်ႇလႆႈထွႆဢွၵ်ႇပၢင်တိုၵ်း။ TNLA မီးၽႅၼ်ၶႂ်ႈသိမ်းဢဝ်တပ်ႉပၢင်သဝ်း RCSS တီႈၼိူဝ်လွႆၵွင်းမူး ဢၼ်မီးၽၢႆႇတူၵ်းဝၢၼ်ႈဢီႇၼႆႉ တင်ႈတႄႇမိူဝ်ႈၼႂ်းလိူၼ်ၸုၼ်ႇ ၸူႇလၢႆႇ ပူၼ်ႉမႃးသေ ၵမ်းၵမ်းလုၵ်ႉတီႈၵႆ ယိုဝ်းၵွင်ႈ ႁႃပၢၼ်းၽိတ်း ၶႂ်ႈႁႂ်ႈ RCSS တုမ်ႉတွပ်ႇ ယိုဝ်းၶိုၼ်းသေ ၶႂ်ႈပိုတ်ႇပဵၼ်ပၢင်တိုၵ်း။ ၵူၺ်းၵႃႈ RCSS သမ်ႉ ဢမ်ႇတုမ်ႉတွပ်ႇယိုဝ်းၶိုၼ်းသေပွၵ်ႈလႄႈ ၸင်ႇလႆႈၸတ်းဢဝ်ႁႅင်းသိုၵ်း ၶိုၼ်ႈယိုဝ်း RCSS။ မိူဝ်ႈၼႆႉ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ဢၼ်ၶႃႈလႆႈဢဝ်တင်း သၢႆမၢႆၵဵဝ်ႇၵၢၼ်သိုၵ်းပၢင်တိုၵ်း TNLA လႄႈ RCSS တင်ႈတႄႇ 27 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2015 တေႃႇထိုင် 30 ဝၼ်း လိူၼ်သႅပ်ႇထႅမ်ႇပႃႇ ပီ 2016 ၸွမ်းၼင်ႇ ၸုမ်းၶၢဝ်ႇတႆးလွတ်ႈလႅဝ်းၶႃႈ တိတ်းတၢမ်းႁူႉၸွမ်းလႆႈ ၼၼ်ႉသေ မႃးထိုင်ထွင်ပၼ် ပီႈၼွင်ႉၶဝ်ၼႆႉၵေႃႈ လႆႈသုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ သင်ဝႃႈထိုင်မႃး ဝၼ်းမိူဝ်ႈၽုၵ်ႈၼႆႉၵေႃႈ ႁဝ်းၶႃႈတေဢဝ်တင်း ပိုၼ်းဢၼ်လႂ်သေ မႃးထိုင်ထွင်ပၼ် ပီႈၼွင်ႉၶဝ်ၼႆႉၵေႃႈ ၶႅၼ်းတေႃႈမုင်ႈမွင်းပႂ်ႉသေၵမ်းၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ တွၼ်ႈၼႂ်းပိုၼ်းႁဝ်းၶႃႈၼႆႉၵေႃႈ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵွၼ်ႇၶႃႈ။ ယၢၼ်ၵႆပႅတ်ႈႁိူၼ်းယေးဝႆႉသေမႃး၊ ၵွင်လင်ပႅတ်ႈႁူင်းႁဵၼ်းဝႆႉသေမႃး၊ ပဵၼ်ႁိုဝ်ၵေႃႈ တိုၼ်းဢၢၼ်းပႄႉၸႂ်ၸွမ်း၊ ဢမ်ႇႁွမ်ၶဵဝ်ယွမ်းၵူၼ်းတင်းလၢႆယဝ်ႉ။ ၵိုင်ႇတၢၼ်ႇၸိုဝ်ႈပေႃးႁွင်ႉၸၢႆးငၢၼ်း။ ဢဝ်ၼင်လိၼ်မိူင်းႁဵတ်းၽႃႇသီႇၼွၼ်း၊ ဢဝ်ၵၢင်ႁၢဝ်ႁဵတ်းမုင်းႁိူၼ်းသေလပ်း၊ တေဢဝ်ၵွင်ႁဵတ်းဢူၺ်းၵေႃႉသေယဝ်ႉ၊ ဢမ်ႇလူဝ်ႇၶဵဝ်ယွမ်းတၢင်းၶတ်းၶၢၼ်ႁဝ်း၊ ၵိုင်ႇတၢၼ်ႇၸိုဝ်ႈပေႃးႁွင်ႉၸၢႆးငၢၼ်း။ ၵိၼ်ၼိူဝ်ႉတွင်ႉၵျေႃႇၸႂ် မိူဝ်ႈယိုဝ်းသိုၵ်း တိုၵ်းၽူႈၶဵၼ်ၵူၼ်းၵဝ်ႇ မႃးတိုၵ်းပဵၼ်တႆးႁဝ်း။ တူဝ်ၸႂ်ဢဝ်လူႇပၼ်မႄႈမိူင်းတႆး ၶတ်းၶႅင်ၵၼ်ဝႆးဝႆး ယိင်းၸၢႆးၶဝ်တင်းမူတ်း ယႃႇႁူၼ်လင်ၶိုၼ်း။ ႁၼ်ထိုင်ၸိူဝ်ႉၶိူဝ်းတႆးႁဝ်းသေမႃး၊ ႁၼ်ထိုင်ဝၢၼ်ႈမိူင်းတႆးႁဝ်းသေမႃး၊ ႁၢမ်ႈဢဝ်ပုၼ်ႈၽွၼ်းၵေႃႉၸၢႆးငၢၼ်းတႆး၊ ၵိုင်ႇတၢၼ်ႇပိူၼ်ႈပေႃးႁွင်ႉၸၢႆးငၢၼ်းယဝ်ႉ၊ ၵိုင်ႇတၢၼ်ႇၸိုဝ်ႈပေႃးႁွင်ႉၸၢႆးငၢၼ်း။ ဢဝ်ၼင်လိၼ်မိူင်းႁဵတ်းၽႃႇသီႇၼွၼ်း၊ ဢဝ်ၵၢင်ႁၢဝ်ႁဵတ်းမုင်းႁိူၼ်းသေလပ်း၊ တေဢဝ်ၵွင်ႁဵတ်းဢူၺ်းၵေႃႉသေယဝ်ႉ၊ ဢမ်ႇလူဝ်ႇၶဵဝ်ယွမ်းတၢင်းၶတ်းၶၢၼ်ႁဝ်း၊ ၵိုင်ႇတၢၼ်ႇၸိုဝ်ႈပေႃးႁွင်ႉၸၢႆး ထိုင်ၸိူဝ်ႉၶိူဝ်းတႆးႁဝ်းသေမႃး ႁၼ်ထိုင်ဝၢၼ်ႈမိူင်းတႆးႁဝ်းသေမႃး ႁၢမ်ႈဢဝ်ပုၼ်ႈၽွၼ်းၵေႃႈၸၢႆးငၢၼ်းတႆး ၵိုင်ႇတၢၼ်ႇပိူၼ်ႈပေႃးႁွင်ႉၸၢႆးငၢၼ်းယဝ်ႉ ၵိုင်ႇတၢၼ်ႇၸိုဝ်ႈပေႃးႁွင်ႉၸၢႆးငၢၼ်း။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်း ႁူင်းပွႆႇသဵင်တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၶၢဝ်းယၢမ်းပိုတ်ႇၽုၺ်ႇ ႁူင်းပွႆႇသဵင်ႁဝ်းၶႃႈ ဢၼ်တေပိုတ်ႇၽုၺ်ႇ ယၢမ်း 11 မူင်း ထိုင် 21 မူင်းၼၼ်ႉၵေႃႈ ပဵၼ်ဢၼ်သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ ဢၼ်ၶႃႈ ၽူႈၸတ်းလၢႆးၵၢၼ် ၸၢႆးမွၼ်းမႂ်ႇ လႆႈမႃးထူပ်းပီႈၼွင်ႉၶဝ် ပုၼ်ႈတႃႇၶမ်ႈၼႆႉ တေၵိုတ်းလိုဝ်ႈဝႆႉတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ် ႁႂ်ႈလွတ်ႈၽေးၵိၼ် ၼွၵ်ႈတူဝ်ၼႂ်းတူဝ်ၵၼ်ၵူႈၵေႃႉသေၵမ်းၶႃႈ။